ၼႂ်းဝၼ်းမိူဝ်ႈၼႆႉ ၵေႃႈပဵၼ်ဝၼ်းထူၼ်ႈၵဝ်ႈ ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈ 2568 ၽႃႇဝသႃႇ ပီၸုရသၵ်ႉၵရႃႇၸႃႇ ပီၵၢပ်ႇသီ 1386 တူဝ် လိူၼ် 12 ၶိုၼ်ႈ 7 ၶမ်ႈ ပီၶရိတ်ႉ ဝၼ်းထီႉ 9 လိူၼ် 10 ပီ 2024 ၼႆႉၵေႃႈ ႁဝ်းတေလႆႈမႃး ဢထိပၢႆ ဝၼ်းယၢႆးထမ်း ၼႂ်းၽၢၵ်ႇၽႃႇသႃႇ ပိုၼ်ႉမိူင်းၶိုၼ် ၼႂ်းဝေႇလႃႇ ဝၢႆးမူင်း တေႃႇထိုင်ဝၢႆး 3 မူင်း ၼႂ်းၽၢၵ်ႇပတိပတ်ႉၵၢင်ဝၼ်းၼႆႉ ပဵၼ်ရယဝေႇလႃႇ 2 ၼႃႇရီႇ 2 ၸူဝ်ႈမူင်း တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ် ၼွင်ၶဵဝ် ဢိူင်ႇဝၢၼ်ႈလွမ်ႈ လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼၼ်ႉ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်ၼႆႉၵေႃႈ ဢွၼ်တၢင်း ႁႂ်ႈႁဝ်းၼင်ႈၶႃၵၢႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ယဝ်ႉၼႆၵေႃႈ ႁႂ်ႈႁဝ်းဢဝ်မိုဝ်းသွင်ၶွၼ် တၢင်ႇၼိူဝ်တၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေပႆၶဵင်ႇပွၼ်ႈ၊ ယႃႇပေယၢၼ်ပွၼ်ႈ။ ပေႃးႁဝ်းၶဵင်ႇပွၼ်ႈၼႆၵေႃႈ မၼ်းၸင်ႇႁႂ်ႈႁဝ်းၵၼ်ႈသၼ်ႇ ယဝ်ႉၶႂ်ႈႁွင်ႉၶႂ်ႈႁႆႈ။ ဢၼ်ၼႆႉ ပေႃးႁဝ်းယၢၼ်ပွၼ်ႈတီႈၼႆႉ မၼ်းၸင်ႇႁႂ်ႈႁဝ်းတႃလပ်း ႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်းၼၼ်ႉၼႃႇ။ ပေႃးႁဝ်းငေႃးတူဝ်ၼႃႇၵေႃႈ ပဵၼ်ၸင်ႇဝႃႈ ၼႂ်းၵၢၼ်ပွႆႇဝၢင်း ၼေႃႈ ၵၢၼ်ဝႆႉဝၢင်းၸႂ် ၵၢၼ်ပွႆႇဝၢင်းၼႆႉၵေႃႈဝႃႈ ဢၼ်ႁဝ်းဝႅၵ်ႇဝႆႉၼႆႉ မၼ်းၼၵ်း ႁဝ်းဝၢင်းၵေႃႈဝဝ်း ဢဝ်ဝႃႈ ၵၢၼ်ပွႆႇဝၢင်း ဢဝ်ဝႃႈ သဵၼ်ႈတၢင်း မၸ်ႉၸျိမပတိပတႃႇၼႃႇ ပဵၼ်သဵၼ်ႈတၢင်းသၢႆၵၢင်။ ၼႂ်းသဵၼ်ႈတၢင်းသၢႆၵၢင်ၼၼ်ႉၼႆႉၵေႃႈ မၼ်းၵဵဝ်ႇလူၺ်ႈလွင်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးႁဝ်းမေႃဝႆႉဝၢင်းတူဝ် ႁဝ်းၶဵင်ႇႁဝ်းယၢၼ်ပွၼ်ႈ ပေႃးတူဝ်ၶဵင်ႇၵေႃႈၸႂ်ၶဵင်ႇ တူဝ်ယၢၼ်ၵေႃႈၸႂ်ယၢၼ်။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ယႃႇပေၶဵင်ႇပွၼ်ႈ လႄႈၵေႃႈ ယႃႇပေယၢၼ်ပွၼ်ႈ။ မၼ်းၵပ်းၵၢႆႇလူၺ်ႈလွင်ႈဢၼ်ႁဝ်းၼင်ႈၼႆႉ မၼ်းၸႂ်ႈဝႃႈ ယႃႇပေၶဵင်ႇပွၼ်ႈတီႈၼေႃႈ၊ ပေႃးမၼ်းၸဵပ်းမႃးၵေႃႈ လုၵ်ႉပၼ်ၽွင်ႈဢႃႈ ယၢင်ႈပၼ်ၽွင်ႈဢႃႈ ပႆပၼ်ၽွင်ႈဢႃႈ ဢၼ်ၼၼ်ႉၸႂ်ႈ။ မၼ်းၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းမေႃဝႆႉဝၢင်းၸႂ် ဢဝ်ပၺ်ႇၺႃႇၼမ်ၼႃႇၼၼ်ႉ ႁွင်ႉပဵၼ် မၸ်ႉၸျိမ ပဵၼ်သဵၼ်ႈတၢင်းသၢႆၵၢင်။ မၼ်းၶဵင်ႇပွၼ်ႈ မၼ်းယၢၼ်ပွၼ်ႈ ဢဝ်ပၺ်ႇၺႃႇၼမ်ၼႃႇ။ ပေႃးဢဝ်သတိၼမ်ၼႃႇၼႆႉ သမ်ႉၶဵင်ႇပွၼ်ႈ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႇၸွမ်းၶူၼ်ဝူဝ်း။ ပေႃးဢဝ်သမႃႇထိၼမ်ၼႃႇၼႆႉၵေႃႈ သမ်ႉယၢၼ်ပွၼ်ႈ မိူၼ်ၼင်ႇဝူဝ်းၼၼ်ႉၼႃႇ ဢဝ်ၸႂ်ဝူဝ်းဝႃႈၵေႃႈဢမ်ႇလႆႈ။ တီႈပဵၼ်မၢၵ်ႇလေႃႉလႄႈ ၵိင်ႇၸွမ်းၵွၼ်ႈမၼ်းၵေႃႈဢမ်ႇလႆႈ။ တီႈလႆႈဝႆႉၸႂ် မိူၼ်ၼင်ႇၶွၼ်ႈၶပ်းလေႃႉဝူဝ်းဢႃႈ။ ႁဝ်းဝႃႈ ပေႃးဝႃႈ ၵၢပ်ႈမိူဝ်ႈလဵဝ်တႄႉ ဝႆႉၸႂ်မိူၼ်ၼင်ႇ ႁဝ်းႁေႃႈၵႃးၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈပဵၼ်သဵၼ်ႈတၢင်းမၸ်ႉၸျိမ ပဵၼ်သဵၼ်ႈတၢင်းသၢႆၵၢင် ပၺ်ႇၺႃႇၼႆႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ၊ ၽိၸႃႇရၼႃႇ ၸဵၼ်ႇၸႃႇတူၺ်းတီႈၸႂ်။ ဢၼ်လႂ် တီႈဢၼ်မၼ်းၽုတ်း မၼ်းပေႃႇ မၼ်းပဵၼ်မၼ်းၼၼ်ႉ မၼ်းတေသွင်ႇမႃးတီႈၸႂ် ဢၼ်ႁဝ်းႁူႉသဵင်ႈသဵင်ႈ။ မိူၼ်ၼင်ႇသဵင်သင်ၵေႃႈယဝ်ႉဢႃႈ၊ ႁူၵေႃႈမၼ်းမီး ၼႃႈတီႈ တႃႇတေႁူႉၸၵ်းသဵင်ၼႆႉ မၼ်းဢမ်ႇႁၼ်ႁၢင်ႇလႆႈ။ မၢၵ်ႇတႃႁဝ်းၼၼ်ႉၵေႃႈ မၼ်းမီးတႃႇတေႁၼ်ႁၢင်ႇလႆႈ၊ မၼ်းပႆႇႁူႉလွင်ႈသဵင်လႆႈ။ ႁူလင်ႁဝ်းၼၼ်ႉၼႆႉၵေႃႈ မၼ်းႁူႉၸၵ်းဝႃႈ လူဝ်ႇၼွမ်းတူၺ်း လူဝ်ႇႁူႉၸၵ်းသဵင်လႆႈ၊ မၼ်းပႆႇႁၼ်ႁၢင်ႇ မၼ်းပႆႇႁူႉၸၵ်းသဵင်မၼ်း။ လိၼ်ႉႁဝ်းၼၼ်ႉၼႆႉၵေႃႈ မၼ်းလူဝ်ႇမေႃၸိမ်ႈတူၺ်းဝႃႈ ၽႅတ်ႈဢႃႈ ဢမ်ႇၽႅတ်ႈဢႃႈ ၸိူင်ႉၼၼ်၊ မၼ်းပႆႇႁူႉတၢင်းၸိူဝ်ႉတၢင်းလွင်ႈလႆႈ။ တူဝ်ႁဝ်းၼၼ်ႉၵေႃႈ မၼ်းမီးလွင်ႈတၢင်းဢၼ်ၽတ်ႉသတုမ်ႉတိူဝ်ႉတူၺ်းဝႃႈ မၼ်းၼၵ်းႁႃႉ မၼ်းၶႅင်ႁႃႉ မၼ်းသႅပ်ႇႁႃႉ မၼ်းမႆႈႁႃႉ မၼ်းဢူၼ်ႈႁႃႉ မၼ်းဢွၼ်ႇႁႃႉ ၼႆႉမၼ်းမီးၼႃႈတီႈ တႃႇတေတိူဝ်ႉတူၺ်းၵႄႈ။ ၵူၺ်းၵႃႈ ဢၼ်ႁူႉၸၵ်းဝႃႈ ၸိူၵ်ႈလႄႈဢမ်ႇၸိူၵ်ႈ လီလႄႈဢမ်ႇလီၼၼ်ႉၼႃႇ မၼ်းမီးတီႈၸႂ်ႁဝ်းၼၼ်ႉ။ ၸင်ႇဝႃႈ ပေႃးတေဝႃႈတႄႉ မၼ်းၵေႃႈ ႁႂ်ႈႁဝ်းပိၵ်ႉႁူၼၼ်ႉၼႃႇ၊ ယဝ်ႉၵေႃႈ ႁႂ်ႈႁဝ်းပိၵ်ႉတႃ၊ ႁႂ်ႈႁဝ်းပိၵ်ႉႁူလင်၊ ႁႂ်ႈႁဝ်းပိၵ်ႉတူဝ်၊ ယဝ်ႉၵေႃႈ ပိၵ်ႉသွပ်းႁဝ်း၊ ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ ပိၵ်ႉႁူ ဢၼ်ဝႃႈၼၼ်ႉ သဵင်တီႈဢၼ်ပိူၼ်ႈလႆႈဝႃႈလႆႈထႃႈ ဢၼ်ဝႃႈၵႂၢမ်းႁၢႆႉၵႂၢမ်းၸၢမ်းၼၼ်ႉၼႆႉသင် ဢၼ်ပိူၼ်ႈလႆႈသႄႉလႆႈမႄးလႆႈဝႃႈႁင်းႁဝ်း ဢမ်ႇၸႂ်ႈၵေႃႈ ပိူၼ်ႈယွင်ႈဢၢမ်းႁဝ်းၼၼ်ႉၼႆႉသင် ပိူၼ်ႈသွၵ်းသိူၼ်ယွၵ်ႇယေႃးႁဝ်းၼၼ်ႉၼႆႉသင် ၸိူဝ်းၼၼ်ႉ ယႃႇပေဢဝ်လွင်ႈသဵင်ၼၼ်ႉ ဢဝ်မႃးၸဵၼ်ၸႃးၼႂ်းၸႂ်ႁဝ်း။ ၼႆႉပွင်ႇဝႃႈပိၵ်ႉႁူ။ ဢၼ်ၼႆႉ မၢၵ်ႇတႃ တီႈဢၼ်ႁဝ်းပႆႁၼ်သႂ်ႇၼၼ်ႉ ဢၼ်ႁၢင်ႈလီႁၢင်ႈၸႃႉၼၼ်ႉ ၼႆႉၵေႃႈ ပေႃးႁဝ်းတူၺ်းၵေႃႈ မၼ်းတေမီးႁၢင်ႈလီႁၢင်ႈၸႃႉ ပေႃးၵိူတ်ႇၶိုၼ်ႈပဵၼ်မႃး။ လွင်ႈဝႃႈ ယႃႇပေဢဝ်ႁၢင်ႈဢၼ်ႁဝ်းပႆႁၼ် တၢင်းလင်ပူၼ်ႉမႃးၼၼ်ႉ ဢဝ်မႃးၸဵၼ်ၸႃး ဢဝ်မႃးဝူၼ်ႉ ႁႂ်ႈႁဝ်းပိၵ်ႉတႃ ယႃႇပေဢဝ်လွင်ႈႁၢင်ႈ။ ၵႃႈၼႆႉ လွင်ႈသႅဝ်ၵေႃႈမိူၼ်ၵၼ်ၼႃႇ ႁႂ်ႈႁဝ်းပိၵ်ႉႁူလင်ၼၼ်ႉဝႃႈၼႃႇ ဢမ်ႇၸႂ်ႈဢဝ်မိုဝ်းပိၵ်ႉႁူလင်မႃးလႄႈ ဢမ်ႇၸႂ်ႈ။ ယႃႇပေဢဝ်လွင်ႈဢၢႆ ဢၼ်မၼ်းမဵၼ်မၼ်းႁွမ်ၸိူဝ်းၼၼ်ႉ ဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ဢၼ်တီႈႁၼ်ႁဝ်းလႆႈၵိၼ် ၶွင်ၵိၼ်ၶွင်ဝၢၼ်ၼႃႇ လီၵိၼ်ၵေႃႈယဝ်ႉ ဢမ်ႇလီၵိၼ်ၵေႃႈယဝ်ႉ ၵိၼ်ၵေႃႈပိူဝ်ႈႁႂ်ႈလူယူႇ ဢမ်ႇၸႂ်ႈဝႃႈယူႇတီႈလႆႈၵိၼ် တီႈတီႈဢမ်ႇၸႂ်ႈ။ ယႃႇပေဢဝ်လွင်ႈၵိၼ်ၼၼ်ႉၼႃႇ ဢဝ်မႃးၶဝ်ႈၸႂ် ၼႆႉပိူၼ်ႈႁွင်ႉဝႃႈ ပိၵ်ႉသွပ်း ပိၵ်ႉတူဝ် ဢၼ်ဝႃႈ ဢၼ်ႁဝ်းလႆႈတုမ်ႉတိူဝ်ႉတူၺ်း ဢူၼ်ႈလႄႈသင် လီၼုင်ႈလႄႈသင် လီဝႆးလႄႈသင် လီတိူဝ်ႉလႄႈသင် မၼ်းဢူၼ်ႈမၼ်းဢွၼ်ႇ ၸိူဝ်းၼႆႉ လွင်ႈၼုင်ႈလွင်ႈဝႆးႁဝ်း လွင်ႈဢၼ်ႁဝ်းလႆႈတိူဝ်ႉလႆႈယုပ်ႈလႆႈၵမ်ယူႇၼၼ်ႉၼႆႉၵေႃႈ ယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ၸင်ႇဝႃႈ ႁႂ်ႈႁဝ်းပိၵ်ႉႁူ ယႃႇပေဢဝ်သဵင်မႃးယႃႉ၊ ႁႂ်ႈႁဝ်းပိၵ်ႉတႃ ယႃႇပေဢဝ်ႁၢင်ႈမႃးယႃႉ၊ ႁႂ်ႈႁဝ်းပိၵ်ႉႁူလင် ယႃႇပေဢဝ်သႅဝ်ႁႂ်ႈမႃးယႃႉ၊ ႁႂ်ႈႁဝ်းပိၵ်ႉသွပ်း ယႃႇပေဢဝ်လွင်ႈ ရူတ်ႉၶျၢတ်ႈၼၼ်ႉ မႃးယႃႉႁဝ်း၊ ႁႂ်ႈႁဝ်းပိၵ်ႉတူဝ် ယႃႇပေဢဝ်လွင်ႈတၢင်းဢၼ်တုမ်ႉတိူဝ်ႉၼၼ်ႉ မႃးယႃႉႁဝ်း၊ လိူဝ်သေဝႃႈ တူၺ်းၸႂ်ဢၼ်ၼိုင်ႈဢၼ်လဵဝ်။ ၵွပ်ႈပိူဝ်ႈဝႃႈ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆႉ မၼ်းတေသွင်ႇမႃးတီႈမၢၵ်ႇႁူဝ်ၸႂ် တီႈဢၼ်ႁဝ်းႁူႉၼၼ်ႉၼႃႇ။ လီလႄႈသင် ၸႃႉလႄႈသင်ၼၼ်ႉ ၸင်ႇဝႃႈ ပေႃးႁဵတ်းၸိူင်ႉၼႆၵေႃႈ မၼ်းတေငၢႆႈ၊ ပေႃးဢမ်ႇၸႂ်ႈၵေႃႈ သဵင်ၵေႃႈလူဝ်ႇၸဵၼ်ၸႃး ႁၢင်ႈၵေႃႈလူဝ်ႇၸဵၼ်ၸႃး မၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းဢႃႈ။ မၼ်းႁွင်ႉဝႃႈ ၼီႇဝရၼ မၼ်းၸင်ႇမႃးယႃႉၵဝ်းႁဝ်းဢႃႈ။ ၼီႇဝရၼ ဢၼ်ဝႃႈၼၼ်ႉ ၵဵဝ်ႇလူၺ်ႈလွင်ႈဢၼ်တီႈဝႃႈမႃးၼၼ်ႉၼႃႇ ၼီႇဝရၼၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၸႂ်တေႃးသႁဝ်းၼႆႉၵိူတ်ႇဢႃႈ။ ပေႃးၸႂ်တေႃးသၵိူတ်ႇယဝ်ႉ ၸႂ်လေႃးၽၵေႃႈၵိူတ်ႇဢႃႈ။ ပေႃးၸႂ်လေႃးၽၵိူတ်ႇယဝ်ႉၼႆၵေႃႈ တိတ်ႉထိ တၢင်းဢၼ်ႁၼ်ၽိတ်းယုမ်ႇၽိတ်းႁဝ်းၼၼ်ႉၵေႃႈၵိူတ်ႇဢႃႈ။ ၸင်ႇဝႃႈ ၼင်ႇႁိုဝ်လႄႈ ၼီႇဝရၼ ၼီႇဝၼ်းၶွင်ႁဝ်းၼၼ်ႉၼႃႇ မၼ်းတေလပ်းပႆ မၼ်းၸင်ႇတေၼိမ်လႆႈ။ ၸင်ႇဝႃႈ သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇၼႆႉ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် ၵွပ်ႈပိူဝ်ႈဢၼ်ႁဝ်းထိင်းၸႂ် ထိင်းသွပ်း ထိင်းတူဝ်ၼႆႉ မၼ်းပဵၼ်သိၼ်ၼၼ်ႉၼႃႇ။ သိၼ်သႂ်ၸႂ်ၼိမ်ၼၼ်ႉၼႃႇ။ ၸႂ်ၼိမ်ၼၼ်ႉၼႆႉၵေႃႈ မိူၼ်ႁဝ်းမႃးဢထုၵ်ႇတြႃးၼၼ်ႉၼႆႉၵေႃႈ လႆႈမီး သမ်ႇမႃႇဝႃႇယႃႇမ ဢထိထၢၼ်ၼၼ်ႉ ယႃႇပေႁႂ်ႈမၼ်းလူႉ ၼႂ်းဝေႇလႃႇ 2 ၸူဝ်ႈမူင်းၼႆႉ။ သွင်မႃးၼႆႉၵေႃႈ ယႃႇပေပႆဝူၼ်ႉ လွင်ႈတီႈမၼ်းပဵၼ်လွင်ႈပဵၼ်တႃၼၼ်ႉ။ ပေႃးဢဝ်ၸႂ်ပိဝ်ဝႃႈၼႆ မၼ်းမီးမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈၼႆႉၵေႃႈ ဢၼ်ၼႆႉႁွင်ႉဝႃႈ သမ်ႇမႃႇသတိ သမ်ႇမႃႇသမႃႇထိၼၼ်ႉၼႃႇ။ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉၼႃႇ ၼင်ႈၶႃၵႆႇၵူတ်ႇ တင်ႈတူဝ်သိုဝ်ႈသိုဝ်ႈ မၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ ယႃႇပေၽိုၼ်ႉ ယႃႇပေၼိုင် ယႃႇပေၶၢႆႉ ယႃႇပေလၢႆႈ ယႃႇပေပိုတ်ႇတႃ မိုၼ်းတႃ ယႃႇပေမွင်းၶိင်ႇမွင်းယၢမ်းသင် ၼင်ႈၵတ်းၵတ်းယဵၼ်ယဵၼ်ဝႆႉ ၼင်ႈပႂ်ႉတူၺ်းမၼ်း မၼ်းတေပဵၼ်ၸိုဝ်ႈပေႃႇၸိုဝ်ႈမႃးၼႆၵေႃႈ ႁဝ်းၵေႃႈတေဢဝ်ပၺ်ႇၺႃႇၶွင်ႁဝ်းၼၼ်ႉ ႁၼ်တီႈဢၼ်မၼ်းပဵၼ်ဢၼ်တႄႉ ၵေႃႈပိၸႃႇရၼႃႇတၢမ်ပႆ တီႈဢၼ်မၼ်းပဵၼ်ဢၼ်ၸွပ်ႇ ပေႃးၵႂၢမ်းပၢႆးၶိုၼ်း ပိူၼ်ႈႁွင်ႉဝႃႈၸွပ်ႇ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ။ ၸွပ်ႇၼႆႉ ပွင်ႇဝႃႈ ဢၼ်တႄႉ၊ ပဝ်ႇၸွပ်ႇၼၼ်ႉ ပွင်ႇဝႃႈ မၼ်းၸႂ်ႈဢၼ်တႄႉ။ ပေႃးၸၼၼ် ဢၼ်လႂ်ၵေႃႈယဝ်ႉ တီႈမၼ်းဢၼ်ပဵၼ် ပေႃးၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆၵေႃႈ ႁဝ်းၵေႃႈ ၸၢင်ႈဢဝ်မႃးပဵၼ်တြႃး တြႃးဝိပသ်သၼႃႇၼၼ်ႉ တီႈမၼ်းၽုတ်းမၼ်းပေႃႇ မၼ်းၵိူတ်ႇၶိုၼ်ႈပဵၼ်မႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ဢမ်ႇၸၢင်ႈၸဵၼ်ၸႃးသင် ဢမ်ႇၸၢင်ႈဝူၼ်ႉသင်ၼႆၵေႃႈ ဝူၼ်ႉတင်ႈတႄႇဢၼ်ႁဝ်း ႁူႉၵမ်မႃး တေႃႇထိုင်မိူဝ်ႈလဵဝ်ၼႆႉ ပူၼ်ႉဝၼ်း ပူၼ်ႉပၢတ်ႇ ပူၼ်ႉလိူၼ် ပူၼ်ႉပီ 10 ပီ 20 ပီ တေႃႇထိုင်မႃးမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈၶွင်ႁဝ်းၵေႃႈ ၼမ်မႃး။ ပေႃးဢႃႇယုဢသၢၵ်ႈၼမ်မႃးၼႆၵေႃႈ လွင်ႈတၢင်းထဝ်ႈၼၼ်ႉၵေႃႈ မႃးၸွမ်း။ ပေႃးတၢင်းထဝ်ႈမႃးၸွမ်းယဝ်ႉၼႆၵေႃႈ တၢင်းပဵၼ်ၵေႃႈ ၼမ်မႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်ၼႆ မၼ်းထဝ်ႈ၊ ဢမ်ႇၸႂ်ႈဝႃႈ ၼမ်မႃးၼႆ ၼုမ်ႇမႃး ဢမ်ႇၸႂ်ႈ။ ဢႃႇယုဢသၢၵ်ႈၼမ်မႃးၵေႃႈ ထဝ်ႈမႃး။ ဢမ်ႇၸႂ်ႈဝႃႈ ထဝ်ႈမႃးၼႆ ပျႃႇထိ ရေႃးၵႃႇ တၢင်းၸဵပ်းတၢင်းမႆႈႁဝ်းၼၼ်ႉ မၼ်းသမ်ႉတေႁၢႆပႆ ဢမ်ႇၸႂ်ႈ၊ သမ်ႉၶႅၼ်းၼမ်မႃးၸွမ်းဢႃႈ။ ပေႃးမိူဝ်ႈလႂ်မၼ်းတၢႆၵေႃႈ ဢမ်ႇယဝ်ႉၼၼ်ႉ။ တၢင်းၼႃႈလႄႈ ႁူႉဝႃႈ မၼ်းတေတၢႆၵႂႃႇ မၼ်းၼႃႇ မၼ်းတေတၢႆမိူဝ်ႈလႂ် တေဢမ်ႇႁူႉ။ တေပဵၼ်ဝၼ်းၼႃႈႁႃႉ ပၢတ်ႇၼႃႈႁႃႉ လိူၼ်ၼႃႈႁႃႉ ပီၼႃႈႁႃႉ တေၵေႃႈဢမ်ႇႁူႉ။ တင်း 10 ပီ 20 ပီ 30 ပီ တၢင်းၼႃႈႁႃႉၼႆၵေႃႈ ဢမ်ႇႁူႉလႆႈ။ မၼ်းတိုၼ်းတေမီးဢၼ်တၢႆဢၼ်ၼိုင်ႈလႄႈ။ လႄႈၵေႃႈ ပိူဝ်ႈၼၼ် ပေႃးၸၼ်ၼၼ်ႉ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးၶူၼ်ႉႁႃတူၺ်း တီႈမၼ်းပဵၼ်တႄႉ၊ ယႃႇပေယူႇလႄႈၵႂၢမ်းပမႃႇတ၊ ယႃႇပေယူႇလႄႈၵႂၢမ်းပမၢတ်ႈၼႃႇ၊ ႁႂ်ႈယူႇလႄႈၵႂၢမ်းဢပမႃႇတ။ ႁဝ်းမီးတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်းပဵၼ် တၢင်းၸဵပ်းတၢင်းမႆႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းတၢင်းမႆႈလႆႈ။ ႁဝ်းမီးတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းႁဵတ်းၵၢမ်ႇလီဝႆႉ ႁဵတ်းတၢင်းလီဝႆႉၼႆၵေႃႈ ႁူႉဝႃႈမၼ်းတေလႆႈႁပ်ႉ ၽွၼ်းဢၼ်ႁဝ်းလႆႈႁဵတ်းၼၼ်ႉ။ ႁဝ်းႁဵတ်းတၢင်းၸႃႉတၢင်းႁၢႆႉဝႆႉၼႆၵေႃႈ ႁဝ်းၵေႃႈတေလႆႈႁပ်ႉ ၽွၼ်းၸႃႉၽွၼ်းႁၢႆႉၼၼ်ႉၼႃႇ။ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉၼႃႇ။ ႁႂ်ႈယုမ်ႇဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ပေႃးႁဵတ်းဢမ်ႇလီၵေႃႈ ပႆတီႈဢမ်ႇလီၼၼ်ႉၼႃႇ၊ ပေႃးႁဵတ်းလီၵေႃႈ မၼ်းတေပႆတီႈလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇမႃးယဝ်ႉၵေႃႈ တင်ႈတႄႇၼႆႉပႆ တေႃႇထိုင်တၢႆၼႆႉ တေၶတ်းၸႂ်ႁဵတ်းတၢင်းလီပႆတိၵ်းတိၵ်း။ ၵေႃႈႁႂ်ႈမီးၵၢၼ်တင်ႈမၼ်ႈၸိူင်ႉၼႆဝႆႉ။ ဢႃႇယုဢသၢၵ်ႈၶွင်ႁဝ်းၵေႃႈ တေယူႇလႆႈမွၵ်ႈၵႃႈၵေႃႈ ဢမ်ႇႁူႉ။ မၼ်းဢမ်ႇၸႂ်ႈဝႃႈ ထဝ်ႈမႃးၵေႃႈတၢႆလူး။ ပေႃးမၼ်းၶႂ်ႈတၢႆၼႆႉ 20 ၼႆႉၵေႃႈတၢႆ၊ 30 ၵေႃႈတၢႆ၊ 40 50 60 ဢမ်ႇမီးၽႂ်ပူၼ်ႉလႆႈတၢင်းတၢႆၼႆႉ။ ပေႃးၸၼ်ၼၼ် ဢၼ်ႁဝ်းမႃးၵျၢင်ႉတိုဝ်းၵမ်ယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းမႃးၽိုၵ်းထဝ်ႈ ႁဝ်းမႃးၽိုၵ်းပဵၼ် ႁဝ်းမႃးၽိုၵ်းတၢႆ။ မၼ်းပဵၼ်ၵၢၼ်ၽိုၵ်းထဝ်ႈ။ ထဝ်ႈယဝ်ႉၵေႃႈ ႁႂ်ႈလုၵ်ႈႁႂ်ႈလၢၼ်ႁၵ်ႉ၊ ပဵၼ်ယဝ်ႉၵေႃႈ ႁႂ်ႈလုၵ်ႈႁႂ်ႈလၢၼ်ႁၵ်ႉ၊ တၢႆယဝ်ႉၵေႃႈ ႁႂ်ႈလုၵ်ႈႁႂ်ႈလၢၼ်ႁၵ်ႉ၊ ႁႂ်ႈပီႈႁႂ်ႈၼွင်ႉ ၵူၼ်းႁိမ်းႁွမ်းႁဝ်း ပေႃးႁၵ်ႉၼၼ်ႉၼႃႇ။ ဢမ်ႇၸႂ်ႈဝႃႈ ထဝ်ႈယဝ်ႉၼႆ ႁႂ်ႈပိူၼ်ႈၸင်း၊ ပဵၼ်ယဝ်ႉ ႁႂ်ႈပိူၼ်ႈၸင်း၊ တေတၢႆမႃးသမ်ႉ ႁႂ်ႈပိူၼ်ႈၸင်း၊ ဢၼ်ၼႆႉ မၼ်းဢမ်ႇသၢင်ႇထုၵ်ႇ။ ထဝ်ႈမေႃထဝ်ႈၸိူင်ႉႁိုဝ်ၼႆ မေႃသတိ မေႃရမတ်ႉရဝင်ၼၼ်ႉၼႃႇ။ ဢမ်ႇၸႂ်ႈဝႃႈ ထဝ်ႈသွပ်းၼမ်မၼ်း ဢမ်ႇၸႂ်ႈၼႃႇ။ တႄႉဝႃႈ ၵူၼ်းထဝ်ႈၵဝ်းထူၼ်ႈၼႆႉ ဢမ်ႇၸႂ်ႈဢႃႈ။ ယႃႇပေပဵၼ်ၵၢဝ်းထၢႆႇၼႃႇ၊ ၵၢဝ်းထၢႆႇဝႃႈ ၵၢႆးထဝ်ႈဢႃႈ။ ၽႂ်ၼႃႈယူႇတင်းပီၵေႃႈ ဢမ်ႇႁူႉၸၵ်းၶဝ်ႈ ဢမ်ႇလႆႈၵိၼ်ၶဝ်ႈဢိတ်းပွၵ်ႈဝႃႈ။ ပေႃးႁဝ်းဢမ်ႇမေႃႁူႉၸၵ်းတြႃးၼႆၵေႃႈ ထဝ်ႈၵေႃႈထဝ်ႈပႅတ်ႈလၢႆးဝႃႈ။ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်ဝႃႈ၊ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈၵူၺ်းဝႃႈ။ ပေႃးဢမ်ႇမေႃထဝ်ႈ ပေႃးႁဝ်းမေႃထဝ်ႈၼႆၵေႃႈ လီႁၵ်ႉ။ ၸိူင်ႉတီႈဝႃႈ ပေႃးဢႃႇယုဢသၢၵ်ႈႁဝ်းၼမ်မႃးၼႆလႄႈ မၼ်းၸင်ႇဝႃႈ လူဝ်ႇတၢင်းၸဵပ်းတၢင်းမႆႈ မၼ်းၵေႃႈမိူၼ်လုၵ်ႈဢွၼ်ႇၼႃႇ၊ ယင်းၵေႃႈပိူင်ႇမႃး ၵမ်းၶႃၵွၼ်ႇ ၵမ်းဢႅဝ်ၵွၼ်ႇ ၵမ်းႁူဝ်ၶိုၼ်ႈ။ ပေႃးႁဝ်းၵႆႉဝႃႈ ၵႆႉပွင်ႇ ၵႆႉသင်တိၵ်းတိၵ်း ၵမ်းၼႆႉၵေႃႈၼႆႉ ၼႆႉၵေႃႈၼႃႇ ၼႆႉပိူၼ်ႈႁွင်ႉဝႃႈ ထဝ်ႈယဝ်ႉၵေႃႈ ဢမ်ႇမေႃထဝ်ႈဢၼ်ၼၼ်ႉ။ ပေႃးပဵၼ် မေႃပဵၼ် ၼႆႉပဵၼ်ယေႃးၵႃႇမႃး ဢိတ်းဢိတ်းဢွတ်းဢွတ်းၵမ်း ပွင်ႇႁၢင်ႈၵေႃႈၼႆႉ ပွင်ႇႁၢင်ႈၵေႃႈၼႃႇ ဝႃႈၵေႃႈၼႆႉ ဝႃႈၵေႃႈၼႃႇ ပဵၼ်ၸႂ်လမ်ၸႂ်ၵမ်ယူႇၼႆႉ ၽႂ်ၵေႃႈဢမ်ႇတူၺ်း ၽႂ်ၵေႃႈဢမ်ႇတူၺ်းၵဝ် ၽႂ်ၵေႃႈဢမ်ႇလုမ်းလႃးၵဝ်သေၼႆႉ ပဵၼ်ၸႂ်လမ်ၸႂ်ၵမ်ႁင်းၵူၺ်းၼၼ်ႉ ဢၼ်ၼၼ်ႉ ထဝ်ႈမေႃပဵၼ် မေႃပဵၼ်ဝႃႈ ထိုင်တီႈတၢႆမႃးၵေႃႈ ပဵၼ်ၸိူင်ႉၼၼ်ၼႃႇ။ လုၵ်ႈၵဝ်ၵေႃႈဢမ်ႇမႃးတူၺ်း လၢၼ်ၵဝ်ၵေႃႈဢမ်ႇမႃးတူၺ်း ပီႈၼွင်ႉၵဝ်ၵေႃႈဢမ်ႇမႃးတူၺ်း ဢၼ်ၼႆႉ ၽႂ်ၵေႃႈဢမ်ႇမႃးႁႃၵဝ်သေၼႆႉ သမ်ႉပဵၼ်ၸႂ်လမ်ၸႂ်ၵမ်ဢဝ်ၵေႃႈ တၢႆၵေႃႈဢမ်ႇမေႃတၢႆဝႃႈၼၼ်။ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉ ဢၼတ်ႉတဝိပသ်သၼႃႇၵမ်ႇမထၢၼ်းၼႆႉၼႆၵေႃႈ ႁႂ်ႈႁဝ်းထိင်းၸႂ် ႁႂ်ႈႁဝ်းထိင်းသွပ်း လႄႈၵေႃႈထိင်းတူဝ် ႁႂ်ႈယူႇၼႂ်းဢရိယဝတ်ႉတင်းသီႇၼၼ်ႉ ႁႂ်ႈမီးသတိတြႃး ၵွပ်ႈပိူဝ်ႈတီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းပဵၼ်ဢၼတ်ႉတသဵင်ႈသဵင်ႈ။ ပေႃးႁဝ်းဝူၼ်ႉၸဵၼ်ၸႃးၽိတ်းမႃးယဝ်ႉၼႆၵေႃႈ တတ်းတီႈၼၼ်ႈၵမ်းလဵဝ်ဢႃႈ။ ၸႂ်ဢိူၺ်း ယႃႇပေပႆဝူၼ်ႉဢႃႈ လွင်ႈဢၼ်ဢမ်ႇလီၼၼ်ႉ။ ဝူၼ်ႉပၼ်ပိူၼ်ႈၼိုင်ႈပုၼ်ႈ သမ်ႉပွၵ်ႈၶိုၼ်းမႃးႁႃၸဝ်ႈၵဝ်ႇပၢၵ်ႇပုၼ်ႈၵူၺ်း မၼ်းမီးပရယူဝ်ႇၸၼသင် ပႆႇၸႂ်ႈၼႆ။ ပေႃးႁဝ်းတေပႆလၢတ်ႈ ၵမ်းလီၶဝ်ႈႁူၽႂ်ဢမ်ႇၸႃႉ ၵမ်းၸႃႉၶဝ်ႈႁူၽႂ်ဢမ်ႇလီ မၼ်းဝႃႈၵမ်းၵူၼ်းထဝ်ႈၼႃႇ။ ပေႃးႁဝ်းပႆဝႃႈပိူၼ်ႈၼိုင်ႈပွၵ်ႈ မၼ်းမိူၼ်ၼင်ႇ ပိူၼ်ႈမႆႈဢၼ်ၼိုင်ႈၼႆႉ ႁဝ်းသမ်ႉမႆႈပဵၼ်ပၢၵ်ႇပွၵ်ႈၼၼ်ႉၼႃႇ မိူၼ်ႁဝ်းယၢပ်ႇထၢၼ်ၽႆးမႆႈဝႃႈၼၼ်။ ပေႃးႁဝ်းပႆဝႃႈႁင်းပိူၼ်ႈ ပေႃးႁဝ်းဝိုတ်ႉသႂ်ႇပိူၼ်ႈ ပေႃးႁဝ်းပေႃးၸႅပ်းဢွၼ်တၢင်းၼၼ်ႉၼႃႇ။ ၵေႃႈႁႂ်ႈဝႆႉၸႂ်ႁဵတ်းၼႆဝႃႈ ႁႂ်ႈႁဝ်းထိင်းၸႂ်ထိင်းသွပ်းႁဝ်း ႁဝ်းထိင်းတူဝ်ႁဝ်းၼႆႉ ပေႃးတူဝ်ႁဝ်းႁဵတ်းဢမ်ႇလီ ၼႆၵေႃႈ ႁဵတ်းၼႄပိူၼ်ႈဢမ်ႇလီၼႆၵေႃႈ တူဝ်ႁဝ်းၼႆႉသမ်ႉဢမ်ႇလီလိူဝ်ပိူၼ်ႈၼႃႇ ပၢၵ်ႇပုၼ်ႈဝႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ မၼ်းၵေႃႈလႆႈထိုင်သၢမ်ၽႃႇၵၢၼ်။ ၸႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉ မၼ်းၸႂ်ၶွင်ႁဝ်းတႄႉ ယူႇၼႂ်းသိၼ် ၵိၼ်ၼႂ်းထမ်း ၼႆႉႁွင်ႉဝႃႈၽိုၵ်းထဝ်ႈ။ ဢၼ်ႁဝ်းမႃးၼင်ႈၵတ်းၵတ်းယဵၼ်ယဵၼ် ဢီႈသင်တီႈမၼ်းပဵၼ်ၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ႁဝ်းဢမ်ႇၵႂႃႇၼႄၵႂႃႇၽိတ်းပိူၼ်ႈ ဢမ်ႇပႆသႂ်ႇ ဢမ်ႇပႆႁၼ်ပိူၼ်ႈမီးၵေႃႈ ဢမ်ႇၶွႆပိူၼ်ႈ ႁၼ်ပိူၼ်ႈၽၢၼ်ၵေႃႈ ဢမ်ႇပႆလူၵႅၼ်ႇပိူၼ်ႈ ဢမ်ႇပႆလူထုၵ်ႇလူၵႅၼ်ႇပိူၼ်ႈ။ ႁၼ်ပိူၼ်ႈပဵင်းႁဝ်းၼႆၵေႃႈ ႁူမ်ၸူမ်းၸွမ်းပိူၼ်ႈ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢၼ်ၼႆႉ ႁဝ်းမေႃၽိုၵ်းထဝ်ႈဢႃႈ။ ဢၼ်ႁဝ်းမေႃၽိုၵ်းပဵၼ်ၼၼ်ႉ ပေႃးမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ မၼ်းမိူၺ်ႇ မၼ်းၵႅၼ်ႇမႃးၼႆၵေႃႈ သတိမၼ်းၸႂ်ၶွင်ႁဝ်းၼႃႇ။ ဢၼ်ၸဵပ်း ၵွၼ်ႇ ၶိုၼ်ႈ မိူၺ်ႇ ၵႅၼ်ႇၼႃႇ မၼ်းပဵၼ်ဢၼတ်ႉတလူး။ တုၵ်ႉၶတီႈမၼ်းပဵၼ်မႃးၼၼ်ႉၵေႃႈ မၼ်းပဵၼ်ဢၼတ်ႉတလူး။ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ပဵၼ်ဢၼတ်ႉတလူး။ တူဝ်ႁဝ်းၼၼ်ႉၵေႃႈ မၼ်းၸႂ်ႈၶွင်ႁဝ်းတႄႉ မၼ်းၸႂ်ႈဝႃႈ တေပဵၼ်တီႈပိုင်ႈတီႈဢိင်ႁဝ်းလႆႈတႄႉလူး။ မၼ်းၶၢႆႉယူႇတိၵ်းတိၵ်းၼႃႇ ႁဝ်းတေပိုင်ႈဢိင်သင်မၼ်းလႆႈတႄႉ။ ဢၼ်ၼၼ်ႉၼႃႇ ၶိုဝ်းႁဝ်းပေႃးၽိုၵ်းၵႄႈဝႆႉ မိူၼ်ႁိူၼ်းလင်ၼိုင်ႈဢႃႈ ပေႃးမၼ်းယူႇမႃးႁိုင်ယဝ်ႉၼႆၵေႃႈ 10 ပီ 20 ပီ 30 40 ပီမႃးၼႆၵေႃႈ ၵူဝ်ဝႃႈမၼ်းတေလူႉတေပင်းလႄႈ မိူၼ်တူၼ်ႈမႆႉဢႃႈ မိူၼ်ႁိူၼ်းၵဝ်ႇဢႃႈ ပေႃးဢႃႇယုဢသၢၵ်ႈမၼ်းသုတ်းၵေႃႈ မၼ်းတေပင်းလႄႈ မိူၼ်ၼင်ႇတူၼ်ႈမႆႉ မိူၼ်ၼင်ႇတုမ်ႇမႆႉၵေႃႈ ပေႃးမူတ်ႉပူၵ်းမူင်ႈမႅင်း ယႃႉသႆႉၵိၼ်တၢင်းၼႂ်းမၼ်းၵေႃႈ ထိုင်တီႈသုတ်းထၢႆႉမႃးၵေႃႈ မၼ်းၵေႃႈလူမ်ႉပိၼ်ႈတၢႆပႅတ်ႈၵၼ်။ ၸင်ႇဝႃႈ ဢၼ်ၼႆႉ ဢၼ်ႁဝ်းမေႃၸုၼ်ႉတူဝ်ႁဝ်းၼၼ်ႉ ပွင်ႇဝႃႈႁဝ်းၽိုၵ်းထဝ်ႈဢႃႈ။ ဢၼ်ႁဝ်းမေႃၸုၼ်ႉၸႂ်ႁဝ်းၼၼ်ႉ ၸုၼ်ႉဢၼ်တီႈႁပ်ႉႁူႉဝႃႈပဵၼ်တုၵ်ႉၶၼၼ်ႉ ဢၼ်ၼႆႉပွင်ႇဝႃႈ ႁဝ်းၽိုၵ်းၸဵပ်းဢႃႈ။ မၼ်းၸဵပ်းၵေႃႈ ၽိုၵ်းႁႂ်ႈမၼ်းၸဵပ်းၼၼ်ႉၼႃႇ။ ၸင်ႇဝႃႈႁဝ်းမႃးၼင်ႈထုၵ်ႇတြႃးၼႃႇ ႁႂ်ႈၸဵပ်းပေႃးတေၵိူတ်ႇ ပေႃးၵိူတ်ႇမႃးယဝ်ႉၼႆၵေႃႈ ႁဝ်းၵေႃႈသမ်ႉဝၢင်းဝႃႈ ၸဵပ်းၼႆႉၵေႃႈ မၼ်းၸႂ်ႈၵဝ် ဢၼတ်ႉတၼႃႇ။ ဢၼ်ၼႆႉပွင်ႇဝႃႈႁဝ်းၽိုၵ်းၸဵပ်းဝႃႈ။ ၵမ်းၼႆႉႁဝ်းမႃးၽိုၵ်းတၢႆဝႃႈ မၢင်ပွၵ်ႈၸဵပ်းၸဵပ်းၸႂ် ပေႃးတေပုတ်းတေၶၢတ်ႇ ပေႃးၶႂ်ႈၶၢတ်ႇၶႂ်ႈၽုတ်းပဵၼ်ၵမ်းဢႃႈ။ ပေႃးပဵၼ်ထိုင်ၼၼ်ႉမႃးၼႆၵေႃႈ တၢႆၵေႃႈတိူင်းမၼ်းဢႃႈ။ မၼ်းၸႂ်ႈတူဝ်ၵဝ်လူး မၼ်းၸႂ်ႈၸႂ်ၵဝ်လူး ၸဵပ်းၼႆၵေႃႈ မၼ်းၸႂ်ႈၵဝ်လူး ပဵၼ်ဢၼတ်ႉတ။ ပေႃးမၼ်းၸဵပ်းမႃးၼႆ ၶိုၼ်ႈမႃးၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ ၸႂ်ပေႃးၶႂ်ႈၽုတ်းၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်း။ ဢၼ်ၼႆႉၵေႃႈ ယႃႇပေၵူဝ် ၶၢတ်ႇၵေႃႈပွႆႇမၼ်းၶၢတ်ႇ ပုတ်းၵေႃႈပွႆႇမၼ်းပုတ်း ႁဵတ်းၵၢၼ်တြႃးၼႆႉ မၼ်းတၢႆၼႆၵေႃႈ ၽီၵေႃႈၸူမ်း ၽွၼ်းၵေႃႈၸူမ်း တေႇဝဝုတ်ႉ တေႇဝရႃႉႁဝ်းၵေႃႈၸူမ်းဢႃႈ။ ၶွၼ်ႈၼႆႉ မၼ်းတၢႆၼေႃႈ ဢတ်ႉတမၼ်းတေတၢႆ။ မိူၼ်ပိူၼ်ႈႁဵတ်းတြႃးၼႆႉ ႁဵတ်းပဵၼ် 5 6 7 ဝၼ်း ၵိၼ်ၶဝ်ႈၵိၼ်ၼမ်ႉတႄႉ မၼ်းၸင်ႇဝႃႈၼၼ်တႄႉ မၼ်းၵိၼ်ၶဝ်ႈၵိၼ်ၼမ်ႉလူး ၵေႃႈႁူႉဝႃႈတေတၢႆယူႇၵူၺ်းဢႃႈ ပေႃးဢမ်ႇလႆႈၵေႃႈတၢႆၼၼ်ႉၼႃႇ ပေႃးတၢႆၵေႃႈႁူႉဝႃႈပႆၵိူတ်ႇမိူင်းသဝၼ်ပုၼ်ႉၼႃႇ။ ပေႃးဢတ်ႉတတၢႆၵေႃႈ မၼ်းတေပဵၼ်ၽြႃးဢရိယႃႉ ႁႂ်ႈတၢႆၵေႃႈ မၼ်းသုမ်းၼၼ်ႉၼႃႇ။ ၵေႃႈဝႆႉၸႂ်ၸိူင်ႉၼႆၼၼ်ႉၼႃႇ ၸင်ႇဝႃႈ ဢၼ်ႁဝ်းမႃးၼင်ႈၸၢင်ႈၽႃႇဝၼႃႇ ဢၼတ်ႉတဝိပသ်သၼႃႇၽႃႇဝၼႃႇၼၼ်ႉၼႆၵေႃႈ ႁဝ်းလႆႈမႃးၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ ၽိုၵ်းထဝ်ႈမိူဝ်ႈယၢမ်းပႆႇထဝ်ႈ ၽိုၵ်းပဵၼ်မိူဝ်ႈယၢမ်းပႆႇပဵၼ် ၽိုၵ်းတၢႆမိူဝ်ႈယၢမ်းပႆႇတၢႆ။ ပေႃးႁဝ်းထဝ်ႈမႃးယဝ်ႉၼႆၵေႃႈ မေႃထဝ်ႈၼၼ်ႉၼႃႇ ထိင်းသွပ်း ထိင်းတူဝ် ထိင်းၸႂ် ၽႂ်ဝႃႈႁႂ်ႈမွၵ်ႇပၢၵ်ႇ ပေႃးၵေႃႈဝႃႈၶေႃႈၼိုင်ႈၼႆ။ ထိင်းၸဵပ်း ၸဵပ်းၸဵပ်းတူၺ်း ပေႃးမၼ်းႁၢႆ မၼ်းယႃလႆႈတႃႇလၢႆယဝ်ႉ မၼ်းၸင်ႇႁဵတ်းၸိူင်ႉႁိုဝ်ၼႆၵေႃႈ ႁဵတ်းၸိူင်ႉၵေႃႈ မၼ်းႁၢႆဢႃႈၼႆ။ ၸင်ႇလႆႈၵိၼ်ၼိုင်ႈပွၵ်ႈ ၸင်ႇလႆႈယႃၼိုင်ႈပွၵ်ႈ။ ၵေႃႈၼႆႉ ၽိုၵ်းတၢႆၼႆႉၼႃႇ ထိုင်တီႈၵမ်းၼိုင်ႈ သုတ်းထၢႆႉမႃးၼႆႉ ၵူၼ်းႁဝ်းၼႆႉ မၼ်းပူၼ်ႉလႆႈလူး တၢင်းတၢႆၼႃႇ။ တၢႆၵေႃႈမေႃတၢႆ တၢႆၵေႃႈ ဢမ်ႇပႆႇဝႃႈပိူၼ်ႈ၊ တၢႆၵေႃႈ ဢမ်ႇၸႂ်ႈတိတ်းၵေႃႉၼႆႉၵေႃႉၼၼ်ႉ။ ဢၼ်ၼႆႉ ပွင်ႇဝႃႈ ႁဝ်းမေႃတၢႆဝႃႈ ၶွၼ်ႈလုမ်းလႃး ႁိမ်းႁွမ်းၸမ်ႁဝ်း ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉ ပဵၼ်ၶွၼ်ႈႁိမ်းႁွမ်းၸမ်ႁဝ်းၵေႃႈ ပေႃးႁဝ်းမေႃထဝ်ႈၵေႃႈ ပိူၼ်ႈႁၵ်ႉဢႃႈ၊ ပေႃးႁဝ်းမေႃပဵၼ်ၵေႃႈ ပိူၼ်ႈၵေႃႈႁၵ်ႉဢႃႈ၊ ပေႃးႁဝ်းမေႃတၢႆၵေႃႈ ပိူၼ်ႈႁၵ်ႉဢႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းဢွတ်း မီးလွင်ႈတၢင်းယိူၼ်ႉ။ တၢၼ်ႇမၼ်းတေဝႃႈ 10 ဝႃႈ 100 ပွၵ်ႈၵေႃႈ ဝႃႈၼိုင်ႈပွၵ်ႈႁႄႉ ၸိူင်ႉၼႆ မၼ်းႁွင်ႉမီးလွင်ႈတၢင်းဢွတ်းတၢင်းယိူၼ်ႉ။ ပေႃးႁဝ်းမီးလွင်ႈတၢင်းဢွတ်းတၢင်းယိူၼ်ႉၼၼ်ႉ ယူႇတီႈလႂ်ၵေႃႈပျေႃႇ၊ ယူႇတီႈလႂ်ၵေႃႈ မၼ်းပဵၼ်ၽေး၊ ယူႇတီႈလႂ်ၵေႃႈ မၼ်းပဵၼ်တူတ်ႈ၊ ႁဝ်းမေႃယူႇ ၵွပ်ႈပိူဝ်ႈႁဝ်းလႆႈၽိုၵ်းမႃးယဝ်ႉလႄႈ။ ဢၼ်ၼႆႉၵေႃႈ ပွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ဢမ်ႇဝႃႈၼႂ်းၸၢတ်ႈပၸ်ႉၸုပၼ်ႇၶွင်ႁဝ်းလႄႈသင်၊ ဢမ်ႇဝႃႈ ဢၼႃႇၶူတ်ႉ ဢၼႃႇၵၢတ်ႈၶွင်ႁဝ်းၼၼ်ႉလႄႈသင်ၼႆၵေႃႈ ၸၢတ်ႈၼႆႉၵေႃႈလီ ၸၢတ်ႈၼႃႈၵေႃႈ သမ်ႉတေလီလိူဝ်ၼႆႉထႅင်ႈ။ ၵွပ်ႈပိူဝ်ႈ မၼ်းပဵၼ်ၵၢၼ်ႁဝ်း ဢၼ်ထုၵ်ႇလီႁဵတ်းၼၼ်ႉၼႃႇ။ ဢၼ်ၼႆႉၵေႃႈ ဢဝ်ႁဝ်းၶဝ်ႈဢူၵ်းၶဝ်ႈၸႂ် ယႃႇပေလွင်ႈ ယႃႇပေလိုမ်း၊ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေထိူင်း ယႃႇပေဢၢႆ။ ပေႃးတေႁဵတ်းၵၢၼ်သင်ၼႆႉ ၵၢၼ်လီၼႆႉ ယႃႇပေထိူင်းဝႃႈ။ ပေႃးၶႂ်ႈႁဵတ်းၵေႃႈ လူဝ်ႇႁဵတ်းၵမ်းလဵဝ်ဢႃႈ၊ ယႃႇပေပႂ်ႉမိူဝ်ႈပႂ်ႉဝၼ်းသင်ဝႃႈ ၵၢၼ်လီၼႃႇ။ ယႃႇပေၵူဝ်ဝႃႈ ပေႃးတေႁဵတ်းၵၢၼ်တၢင်းလီၼႃႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼၼ်ႉၼႃႇ မၼ်းၶႂ်ႈၸဵပ်းၵေႃႈ ယႃႇပေၵူဝ်ၸဵပ်း၊ ၸဵပ်းၵေႃႈ မၼ်းပဵၼ်ၵၢၼ်မၼ်းၵူၺ်း။ ဢၼ်ၵူဝ်ၼႆႉၵေႃႈ မၼ်းပဵၼ်ၵိလေႇသႃႇၼင်ႇၵဝ်ႇဢႃႈ။ ယႃႇပေၵၢၼ်ႉတိူဝ်ႉဝႃႈ မၼ်းပႆႇထိုင်ၶိင်ႇထိုင်ၶၢဝ်းမၼ်းတိူဝ်ႉၵေႃႈ ၼႂ်းရယႃႉဝေးလႃး 2 ၸူဝ်ႈမူင်းလႄႈသင် တင်ႈတႄႇဢၼ်ႁဝ်းဢထိထၢၼ်မႃး တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 11 ၼၼ်ႉလႄႈသင် ယႃႇပေၵၢၼ်ႉဝႃႈ ယႃႇပေၶၢၼ်ႉဝႃႈ။ ပေႃးမၼ်းမႃးၵေႃႈ လူဝ်ႇဝူၼ်ႉပၼ်တိၵ်းတိၵ်း လူဝ်ႇၸဵၼ်ႇၸႃႇပၼ်တိၵ်းတိၵ်း။ ႁဝ်းႁၼ်သင်ၵေႃႈ လူဝ်ႇဝူၼ်ႉၸွမ်း ဝၢင်းၸွမ်း၊ ဢမ်ႇၸႂ်ႈဝူၼ်ႉဢဝ်ၼႃႇ ဝူၼ်ႉဝၢင်း။ ပေႃးဝူၼ်ႉဢဝ်ၼႆႉ မၼ်းပဵၼ်တုၵ်ႉၶၼႃႇ။ ဢၼ်လႂ်ၵေႃႈ တေဢဝ်သဵင်ႈသဵင်ႈ ပဵၼ်တုၵ်ႉၶၼေႃႈ။ ပေႃးႁဝ်းဝူၼ်ႉဝၢင်းၼႆႉ မၼ်းၸင်ႇတေပူၼ်ႉတုၵ်ႉၶလႆႈၼၼ်ႉၼႃႇ။ ဢၼ်ႁဝ်းဢဝ်ၼၼ်ႉၼႃႇ မၼ်းပဵၼ်တုၵ်ႉၶ၊ ဢၼ်ႁဝ်းဝၢင်းလႆႈၼၼ်ႉၼႃႇ မၼ်းပဵၼ်သုၶ။ ၸင်ႇဝႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်း။ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ႁဝ်းႁဵတ်းၼမ်ၼႆႉ ပိူၼ်ႈတေၸၢင်ႈႁိမ်ႁဝ်း၊ ဢမ်ႇၸႂ်ႈဝႃႈ ပိူၼ်ႈႁဵတ်းၼမ်ၼႆႉ ပိူၼ်ႈသမ်ႉတေၸၢင်ႈၽိူဝ်ႇႁဝ်း၊ ဢမ်ႇၸႂ်ႈဝႃႈ။ ၽႂ်ႁဵတ်းၵေႃႈ မၼ်းလႆႈၵူၺ်းဝႃႈ မိူဝ်ႈၼႆႉ ၵေႃႉၼိုင်ႈၵိၼ်ၼႆႉ ၵေႃႉၼိုင်ႈတေဢိမ်ႇၼႆႉ မၼ်းပဵၼ်လႆႈ။ မၼ်းၽိူဝ်ႇၵၼ်လႆႈ၊ ၽႂ်ၵိၼ်ၵေႃႈ မၼ်းဢိမ်ႇဢႃႈ၊ ၽႂ်ႁဵတ်းၵေႃႈ မၼ်းလႆႈဢႃႈ။ ၼႆႉ ႁႂ်ႈႁဝ်း ယႃႇပေလိုမ်း ဢၼ်ႁဝ်းႁဵတ်းၵၢၼ်မိူဝ်ႈလဵဝ် ဢၼ်ႁဝ်းႁဵတ်းၵၢၼ် တင်းပိုၵ်းတင်းမူတ်းတင်းသဵင်ႈၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ၵၢၼ်ႁေႃ ၵၢၼ်ႁိူၼ်း ၵၢၼ်လုၵ်ႈ ၵၢၼ်လၢင်း ၵၢၼ်ၽူဝ် ၵၢၼ်ၸဝ်ႈ ၵၢၼ်မေး ၵၢၼ်ၸိူဝ်ႉၶိူဝ်းပီႈၼွင်ႉ ၵၢၼ်ဝၢၼ်ႈ ၵၢၼ်ၶူင် သင် ဢမ်ႇယဝ်ႉႁဵတ်းပွၵ်ႈ။ ၵၢၼ်သႂ်ႇတွင်ႉသႂ်ႇသႂ်ႇႁဝ်းၵေႃႈ ဢမ်ႇယဝ်ႉႁဵတ်းပွၵ်ႈဝႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵမ်းၼႆႉ ၸႃႉၼႆႉပႆ တေႃႇထိုင်ပေႃးတၢႆၵေႃႈ ဢမ်ႇပႆႇယဝ်ႉဝႃႈ ၵၢၼ်ၼၼ်ႉ။ ၵၢၼ်ႁေႃၵၢၼ်ႁိူၼ်းၼႃႇ မၼ်းတိုၼ်းမီးယူႇၵူႈဝၼ်းဝၼ်းၼၼ်ႉၼႃႇ။ မီးၼမ်ၵေႃႈ တုၵ်ႉၶၼမ်၊ မီးၵႄႈၵေႃႈ တုၵ်ႉၶၵႄႈ၊ မၼ်းမီးၵေႃႈ ဢမ်ႇမီးတၢင်းတုၵ်ႉၶ။ ၸင်ႇဝႃႈ ႁဝ်းၽိုၵ်းမီးယူႇၼႆႉ ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ ၽိုၵ်းမီးႁေႃမီးႁိူၼ်းၼႃႇ မီးလုၵ်ႈမီးလၢင်းၼႃႇ။ ၼႂ်းသိၼ်ၼႆႉၵေႃႈ မၼ်းဝႃႈဝႆႉယူႇၼေႃႈ။ ပႃႇၼႃႇတိပႃႇတႃႇ မဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼႃႇ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢပြမ်ႇမၸရိယႃႇ ဢမ်ႇမီးၽူဝ် ဢမ်ႇမီးမေး ဢမ်ႇမီးလုၵ်ႈ ဢမ်ႇမီးလၢၼ်ၼၼ်ႉၼႃႇ ဢပြမ်ႇမၸရိယႃႇၼၼ်ႉ။ မုသႃႇဝႃႇတႃႇ ဢမ်ႇဝႃႈၵႂၢမ်းပႅတ်ႈၵႂၢမ်းလႅၼ်၊ သုရႃႇမေႇရမၸ်ႉၸပမႃးၼႆႉ ဢမ်ႇၵိၼ်လဝ်ႈၵိၼ်ယႃႈ ဢမ်ႇၵိၼ်ဢၼ်တီႈမၼ်းပဵၼ်ဢပႃႇယမုၵ်ႉ။ ဝိၵႃႇရၽူဝ်ႇၸၼႃႇၼၼ်ႉၼႃႇ ပေႃးပူၼ်ႉဝၢႆးဝၼ်းပႆလႄႈၵေႃႈ ဢမ်ႇၵိၼ်ဢၼ်ၵဵဝ်ႇ။ မႃႇရႃႇၵၼ်ႇထဝိလေႇၼၼ်ႉၼႃႇ ဢမ်ႇတႃႇၶွင်ႁွမ် ၶွင်ဢၼ်တီႈႁဵတ်းႁႂ်ႈမၼ်းႁွမ် ဢမ်ႇႁဵတ်းႁၢင်ႈ ဢမ်ႇတႃႇၶွင်ႁွမ်ၼႃႇ။ မႃႇရႃႇၵၼ်ႇထဝိလေႇၼႃႇ ဢုၸႃႇသယၼႃႇမႁႃႇၼၼ်ႉၼႃႇ သယၼႃႇၼၼ်ႉ ဢၼ်ၼၼ်ႉသမ်ႉ ဢမ်ႇၵႃႇဢမ်ႇၽွၼ်ႉ ဢမ်ႇတႅၼ်ႇဢမ်ႇႁွၵ်ႈဢမ်ႇပႅၼ်ဝႃႈ။ ၼၸၵိတဝႃႇတိတဝိသုၶၼၼ်ႉ ဢၼ်ၼၼ်ႉသမ်ႉ ဢမ်ႇၼင်ႈတီႈသုင်ဝႃႈ၊ ဢမ်ႇၼင်ႈလိူဝ်ဢၼ်ပိူၼ်ႈမီးသိၼ်ၼမ်လိူဝ်ႁဝ်းဝႃႈ၊ ဢမ်ႇၼင်ႈပွၼ်ႈသုင်လိူဝ် ဢၼ်ပိူၼ်ႈမီးသိၼ်မီးထမ်းၼမ်လိူဝ်ႁဝ်းဝႃႈ။ ဢၼ်ၼႆႉမၼ်းပဵၼ်သိၼ်ၼႃႇ။ ဢၼ်ၸွင်ႇဝႃႈ ႁဝ်းဢမ်ႇမီးသင်ဢႃႈ ၵေႃႈလီဝႃႈတႄႉၵေႃႈ ဢၼ်ႁဝ်းမႃးၼင်ႈတြႃးၼႆႉ ပွင်ႇဝႃႈ မၼ်းမီးသင်ဢႃႈ မၼ်းလူဝ်ႇလႆႈႁဵတ်းၵၢၼ်သင်ဢႃႈ။ ၵၢၼ်ဢၼ်ႁဝ်းႁဵတ်း မိူဝ်ႈပူၼ်ႉမႃးၼႆႉသင် မၼ်းပဵၼ်ၵၢၼ်သုၼ်ႇလူမ်ႈ ပိူၼ်ႈႁွင်ႉပဵၼ်ၵၢၼ်ပရႁိတ။ ဢၼ်ႁဝ်းလဵင်ႉလုၵ်ႈလဵင်ႉလၢင်း လဵင်ႉလုၵ်ႈၼွင်ႉတပႄး လဵင်ႉၽူဝ်လဵင်ႉမေး ပတ်းပတ်းၽဵဝ်ႈၽဵဝ်ႈ ထူထူ ႁဵတ်းၶဝ်ႈႁဵတ်းၽၵ်း ၵႃႉၵႃႉၶၢႆၶၢႆ ၸိူဝ်းၼၼ်ႉၼႃႇ ႁွင်ႉပဵၼ်ပရႁိတ။ မၼ်းပုၼ်ႈတႃႇၵၢၼ်သုၼ်ႇလူမ်ႈဝႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉ ပဵၼ်ဢတ်ႉတႁိတဝႃႈ ႁဵတ်းၵၢၼ်ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇဢၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉမၼ်းလီႁဵတ်းဝႆႉၼမ်ၼမ်။ ၵေႃႈႁဵတ်းဝႆႉ ႁဝ်းၽိုၵ်းဝႆႉၼမ်ၼမ်ၼႆႉၵေႃႈ ထိုင်တီႈသုတ်းထၢႆႉ ၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းမေႃပိုင်ႈဢိင်ထမ်းလႆႈ။ ဢမ်ႇၸႂ်ႈတီႈပႆၼႄၵေႃႈၼႆႉၵေႃႈၼႃႇ လုၵ်ႈၵေႃႈဢမ်ႇမႃးတူၺ်းၵဝ် လၢၼ်ၵေႃႈဢမ်ႇမႃးတူၺ်းၵဝ်ၼႆႉ သမ်ႉပဵၼ်ၸႂ်လမ်ၸႂ်ၵမ်ပႆ မၼ်းလီၼၼ်ႉၼႃႇ။ လူဝ်ႇမေႃပေႉတူဝ်ပေႉၸႂ်ၸဝ်ႈၵဝ်ႇ ထိုင်တီႈသုတ်းထၢႆႉ ၵမ်းလိုၼ်းသုတ်းမႃးၼႆႉၵေႃႈ မီးၸဝ်ႈၵဝ်ႇဝႆႉၼႃႇ တီႈလႆႈၶၢမ်ႇ။ ပေႃးမေႃဝႆႉဝၢင်းၸႂ်ၼႆႉၵေႃႈ မၼ်းတေဢွၼ်ႁဝ်းၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ပေႃးမေႃဝႆႉဝၢင်းၸႂ်ၼႆႉၵေႃႈ ႁဝ်းတေဢွၼ်ႁဝ်းလူင်းတၢင်းတႂ်ႈၼၼ်ႉၼႃႇ။ သင်ဝႃႈၵၢၼ်ၼင်ႇဢထုၵ်ႉတရႃႇဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပုၼ်ႈတႃႇသုၼ်ႇတူဝ်ႁဝ်းဢႃႈ။ သင်ဝႃႈယႃႇႁႂ်ႈႁဝ်းလိုမ်း ၶိုဝ်းႁဝ်းတိုၼ်ႇယူႇတလွတ်ႇဝေႇလႃႇဝႃႈ ႁႂ်ႈပီႈ ၵုမ်ႇၵႂႃႇပႆဝၢၼ်ႈတၢင်းလင် ၸဵၼ်ႇၸႃႇတၢင်းလင် တိၵ်းတိၵ်း မၼ်းယဝ်ႉမၼ်းသုတ်းသဵင်ႈပွၵ်ႈ။ ႁႂ်ႈပီႈၵုမ်ႇၵႂႃႇပႆၸဵၼ်ႇၸႃႇတၢင်းၼႃႈ တိၵ်းတိၵ်း မၼ်းယဝ်ႉမၼ်းသုတ်းသဵင်ႈပွၵ်ႈ။ ၶိုဝ်းတိုၼ်ႇယူႇ ၼႂ်းပတ်ႉၸုပၼ်ႇၼႃႇ တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ တႃႇတေႁဵတ်းႁႂ်ႈမၼ်းၵိူတ်ႇၶိုၼ်ႈၼႂ်းပတ်ႉၸုပၼ်ႇၼၼ်ႉၼႆႉၵေႃႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇဢႃႈ။ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးၼၼ်ႉ ၸႂ်ၼႆႉ မၼ်းၸင်ႇတေယူႇၵပ်းပတ်ႉၸုပၼ်ႇလႆႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၸႂ်ၼႆႉမၼ်းပႆတိၵ်းတိၵ်းဢႃႈ။ ဢၼ်ၼႆႉ ၸင်ႇဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်တလွတ်ႇဝေႇလႃႇ။ ယဝ်ႉၵေႃႈ ယႃႇပေဢၢႆဝႃႈ ဢၼ်ၼင်ႈၵၢၼ်တြႃးႁိုင်ႁိုင်ၼႆႉ ပိူၼ်ႈၼင်ႈၵမ်းၵေႃႈလူဝ်ႇ ၵဝ်ၼင်ႈႁိုင်ဢၢႆပိူၼ်ႈဢေႃႈ ဢၼ်ၼႆႉၵေႃႈ ဢမ်ႇလီပဵၼ်ဝႃႈ။ မဵဝ်းဢၼ်ၵၢၼ်ၼင်ႈတြႃးၼၼ်ႉ မၼ်းဢမ်ႇလီဢၢႆဝႃႈ သတိမၼ်းပဵၼ်ၵၢၼ်လီၼႃႇ တေပႆဢၢႆၽႂ်။ ၼင်ႈတြႃးၼႆႉ မၼ်းပဵၼ်ၵၢၼ်ၵူၼ်းထဝ်ႈဝႆႉလူး ဢမ်ႇၸႂ်ႈၵၢၼ်ၵူၼ်းၼုမ်ႇလူး ယႃႇပေပႆၸဵၼ်ႇၸႃႇဝူၼ်ႉၸိူင်ႉၼၼ်ဝႃႈ။ မိူဝ်ႈၵူႈပွၵ်ႈ ပိူၼ်ႈဢႃႇယုဢသၢၵ်ႈ 7 ၶူပ်ႇၼႆႉ ပိူၼ်ႈယင်းပဵၼ်ၽြႃးဢရႁၼ်ႇၼႆႉ။ ဢၼ်ႁဝ်းၼႆႉ ပေႃးဢၢၼ်ႇႁူဝ် 10 ပီ ၶိုၼ်ႈမူတ်းယဝ်ႉၼႃႇ။ 20 ပီ 30 40 ပီ မူတ်းယဝ်ႉလူး။ ၸင်ႇဝႃႈ မၼ်းလီဢၢႆဝႃႈ ႁဵတ်းၵၢၼ်တၢင်းလီၼႆႉ။ ပေႃးၸိူင်ႉၼၼ် ၼႆႉၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ် ဢီႈသင်ၵေႃႈ မၼ်းပဵၼ်ဢၼ်လီ ပႆႇမိူဝ်းမူတ်း ပေႃးႁဝ်းႁဵတ်း ၼႃႇ။ ၸင်ႇဝႃႈ သိၼ်သႂ် ၸႂ်ၼိမ် ပၺ်ႇၺႃႇၵိူတ်ႇ ၼႃႇ။ ၼႃႇ ပေႃးၸိူင်ႉၼၼ် ၼႆႉၵေႃႈ ႁဝ်းမႃးဝူၼ်ႉတူၺ်း ၼႂ်းရုပ်ႈ ၼႂ်းၼၢမ်း ၼႂ်းၶၼ်ႇထႃႇတင်းႁႃႈ တီႈဢၼ်ႁဝ်းၵေႃႈ တေလႆႈၵႆႉယိၼ်းယူႇ သေႇသေႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃႇရင်ႇ ဝတ ၼိပ်ႉပႃႇၼင်ႇ။ ဢၼ်ၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ဝႃႈ တူဝ်လႄႈၸႂ်ၶွင်ႁဝ်းၼၼ်ႉ မၼ်းတဵင်ႈဝႃႈ ၶွင်ဝႃႈ ဢၼိၸ်ႉၸင်ႇၼၼ်ႉ တူဝ်လႄႈၸႂ်ၼၼ်ႉ ၼႃႇမရူႇပၼၼ်ႉ ရူႇပလႄႈၼၢမ်းၼၼ်ႉ မၼ်းတဵင်ႈဝႃႈ ဢၼိၸ်ႉၸင်ႇၼၼ်ႉ ၽယထေႇၼ ဝႃႈ ပေႃးဝႃႈမၼ်းဢမ်ႇမၼ်ႈတဵင်ႈၼႆ မၼ်းၸင်ႇတေပဵၼ်ၽေးဝႃႈ မၼ်းမီးၽေး မၼ်းမီးၽယႃႇဢၼ်လႂ် တီႈမၼ်းတေမႃးၶိုတ်း ဢၼ်ႁဝ်းလႆႈမႃးတူဝ်ၸႂ်ၼႆႉဝႃႈ။ ဢၼ်ႁဝ်းပဵၼ်ယေႃးၵႃႇတၢင်းၸဵပ်းၼႆႉ မၼ်းပဵၼ်ၵမ်းၼိုင်ႈ မၼ်းၵေႃႈႁၢႆၼႃႇ။ ဢၼ်ႁဝ်းလႆႈမႃးတူဝ်ၸႂ်ၼႆႉ မၼ်းတိုၼ်း ဢဝ်တင်ႈတႄႇဢၼ်ႁဝ်းႁူႉၵမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းတိုၼ်းပဵၼ်ၽေးယူႇဢႃႈ။ ဢၼ်ဝႃႈ 1 ဝၼ်း 1 ဝၼ်းၼႆႉ မၼ်းတုၵ်ႉၶၼႆႉ မၼ်းမီးယူႇ။ တုၵ်ႉၶၶႂ်ႈၵိၼ်ၼမ်ႉ တုၵ်ႉၶၶႂ်ႈၵိၼ်ၶဝ်ႈ တုၵ်ႉၶၶႂ်ႈၶီႈၶႂ်ႈယဵဝ်ႈ တုၵ်ႉၶၵွၼ်ႇၵွၼ်ႇၶိုၼ်းၶိုၼ်း ၵမ်းႁူဢမ်ႇလီဝႃႈ ၵမ်းတႃဢမ်ႇလီဝႃႈ ၵမ်းၶဵဝ်ႈဢမ်ႇလီဝႃႈ ၸိူင်ႉၼၼ်။ ၵမ်းၶႃၸဵပ်း မိုဝ်းၸဵပ်း တွင်ႉၸဵပ်းဝႃႈ ၸိူင်ႉၼၼ်ၼႃႇ ပဵၼ်ၽယထေႇၼ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ဝႃႈ ပေႃးဝႃႈမၼ်းမီးယူႇ မီးတူဝ်မီးၸႂ်ၼႆႉ ၼႃႇမရူႇပင်ႇ တုၵ်ႉၶင်ႇ ဝႃႈ ပေႃးဝႃႈမၼ်းဢမ်ႇမၼ်ႈတဵင်ႈ မၼ်းၸင်ႇတေပဵၼ်တုၵ်ႉၶဝႃႈ။ ၽယထေႇၼၼႆႉ မၼ်းမီးၽေးဢၼ်လႂ်တေမႃး တုၵ်ႉၶၼႆႉ တႃႇႁႂ်ႈမၼ်းမႃးတႅၵ်ႇ ဢၼ်ႁဝ်းလႆႈမႃးတူဝ်ၸႂ်ၼႆႉ မၼ်းမီးဝႃႈ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ဝႃႈ။ ဢၼ်ႁဝ်းမီးတူဝ်ၸႂ်ၼၼ်ႉ ပေႃးဝႃႈမၼ်းဢမ်ႇမၼ်ႈတဵင်ႈ ဢမ်ႇမၼ်ႈတဵင်ႈ မၼ်းၸင်ႇတေပဵၼ်တုၵ်ႉၶ။ တုၵ်ႉၶၼၼ်ႉ မၼ်းဢမ်ႇၶႂ်ႈလႆႈ မၼ်းပဵၼ်ဢၼတ်ႉတ။ ဢသႃႇရၵထေႇၼ မၼ်းဢမ်ႇမီးလွၼ်ႉမီးၵႅၼ်ႇ ဢမ်ႇမီးလွၼ်ႉမီးသၢၼ်သင် ဢမ်ႇမီးတီႈယိပ်းတီႈၵမ်သင် ဢမ်ႇၸၢင်ႈပႆယိပ်းပႆၵမ်သင် မၼ်းဢမ်ႇမီးလွၼ်ႉမီးသၢၼ်သင်။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ဝႃႈ ဢၼ်တီႈမၼ်ႈတဵင်ႈၼႆႉမီး ဝႃႈပဵၼ်ၽြႃးၼိပ်ႉပၢၼ်ႇဝႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ ဝႃႈ ဢၼ်တီႈပဵၼ်သၼ်ႇတိသုၶၼၼ်ႉမီး ဝႃႈပဵၼ်ၼိပ်ႉပၢၼ်ႇဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆႉ ဢၼ်တီႈမၼ်းမီးလွၼ်ႉမီးၵႅၼ်ႇၼႆႉမီး ပဵၼ်ၽြႃးၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဝႃႈ ပေႃးႁွတ်ႈၸွတ်ႇထိုင်ပႆတီႈမိူင်းၼိပ်ႉပၢၼ်ႇၼႆႉၵေႃႈယဝ်ႉ ပဵၼ်ၼိရေႃးထသၸ်ႉၸ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၶဝ်ႈၵႂႃႇတီႈပဵၼ်သုၺ်ႇၺတ။ ဢၼ်ၼၼ်ႉၵေႃႈ ၸင်ႇတေယဝ်ႉပႆဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၵေႃႈ တီႈလႂ်ၼႆႉ ပုတ်ႉထၸဝ်ႈႁဝ်းၵေႃႈ ယၢမ်ႈထၢမ်ၽိၵ်ႉၶုၶဝ်ဝႃႈ သူႁၼ်ထိုင်ဝႃႈ ၼႃႇမရူႇပင် တူဝ်ၸႂ်ၼႆႉ ၸွင်ႇမၼ်းမၼ်ႈတဵင်ႈႁႃႉ ၼႆဝႃႈ။ မီးသင်ၽွင်ႈ တီႈမၼ်းမၼ်ႈတဵင်ႈဝႃႈ မၼ်းမီးၶႃႈ ၽြႃးပုတ်ႉထၸဝ်ႈ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈဝႃႈ မၼ်းမၼ်ႈတဵင်ႈၶႃႈ။ ပေႃးမၼ်းမၼ်ႈတဵင်ႈၼႆ မၼ်းသမ်ႉပဵၼ်တုၵ်ႉၶ ပဵၼ်သုၶ ၼႆဝႃႈ ပဵၼ်တုၵ်ႉၶၶႃႈဢေႃႈ ၽြႃးပုတ်ႉထၸဝ်ႈ။ ပေႃးပဵၼ်တုၵ်ႉၶၼၼ်ႉ ဢၼ်ႁဝ်းၶႂ်ႈ ဝၢင်းၶပ်ႉမၼ်းဝႃႈ ယႃႇပေထဝ်ႈ ယႃႇပေပဵၼ် ယႃႇပေၸဵပ်း ယႃႇပေၶႆႈ ယႃႇပေတုၵ်ႉၶလူး ၸွင်ႇမၼ်းႁဵတ်းလႆႈဝႃႈ မၼ်းလႆႈဝႃႈ။ မၼ်းလႆႈပဵၼ် ဢၼတ်ႉတၼၼ်ႉၼႃႇ။ မၼ်းသမ်ႉမီးတီႈလီဢဝ်တီႈလႂ် မၼ်းမီးတီႈလီဢဝ်တီႈလႂ်ၶႃႈ ၽြႃးပုတ်ႉထၸဝ်ႈ။ ပေႃးၸိူင်ႉၼၼ် သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸင်ႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶင်ႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉၼႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းမၼ်ႈတဵင်ႈဝႃႈ မၼ်းဢမ်ႇၸႂ်ႈဝႃႈ ၵႃႈၶွၼ်ႁဝ်းၵူၺ်းဝႃႈ။ ၼႂ်းသင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢၼ်တီႈမီးရုပ်ႈမီးၼၢမ်းၼၼ်ႉ မၼ်းမၼ်ႈတဵင်ႈႁဵတ်းဢၼ်ဝႃႈ။ ပေႃးဝႃႈမၼ်းဝႃႈမၼ်ႈတဵင်ႈၼႆလႄႈ သပ်ႉပေႇ သင်ႇၶႃႇရႃႇ တုၵ်ႉၶင်ႇ ဝႃႈ ၸွင်ႇဝႃႈ ဢၼ်တီႈမၼ်းမီးရုပ်ႈမီးၼၢမ်းၼႆႉ မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈဝႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ ထမ်ႇတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ထမ်ႇမၼ်းဝႃႈၼႆႉ သမ်ႉပဵၼ်သင်ၼႆဝႃႈ ဢၽိထမ်ႇမႃႇ 42,000၊ သုတၼ်ႇတ 21,000၊ ဝိၼယ 21,000။ ပေႃးမႃးပွင်ၵၼ်သဵင်ႈသဵင်ႈၼႆႉ မီးယူႇ 84,000။ ပေႃးဢၼ်ယူႇၼႂ်း 84,000 ၼႆႉ ႁွင်ႉဝႃႈ ထေႇရဝႃႇတဝႃႈ။ ၼႆႉ ပထမသင်ႇၵေႇၼထမ်ႇၼႃႇ။ ပေႃးလိူဝ်ပႆၵေႃႈ ပိူၼ်ႈႁွင်ႉဝႃႈပဵၼ်ထေႇရဝႃႇတဝႃႈ၊ ယွမ်းၵေႃႈပဵၼ်ထေႇရဝႃႇတဝႃႈ။ ဢၼ်ၼႆႉ ဢၼ်ႁဝ်းမႃး သၢႆတႄႉ ႁဝ်းလႆႈမႃးပတိပတ်ႉ ၼႆႉၵေႃႈ ႁဝ်းၵေႃႈပဵၼ်ထေႇရဝႃႇတ ဢၽိထမ်ႇ သုတၼ်ႇတႃႇ ဝိၼႆးၼၼ်ႉၼႃႇ။ ၼႂ်းထမ်ႇတင်းမူတ်းတင်းသဵင်ႈၼႆႉ မီးယူႇ 84,000 ဝႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ။ ထမ်ႇတင်းမူတ်းတင်းသဵင်ႈ ၼႂ်းပိုတ်ႇ 84,000 ၼႆႉ ပဵၼ်ဢၼတ်ႉတလႄႈဝႃႈ။ မၼ်းပႆႇဝႃႈ မၼ်းဝႃႈၶေႃႈၼႆႉၵေႃႈ ပဵၼ်ဢၼတ်ႉတလႄႈဝႃႈ။ ၸွင်ႇဝႃႈ ထမ်ႇၼႆႉ မၼ်းလူဝ်ႇၼမ် မၼ်းဝႃႈၼၼ်ၼႃႇ။ ပေႃးႁဝ်းပွင်ႇၸႂ်ဢၼတ်ႉတၼႆၵေႃႈယဝ်ႉဢႃႈ။ ဢၼ်ၼႆႉၵေႃႈပဵၼ်ထမ်ႇလူး ဢၼ်ၼၼ်ႉၵေႃႈပဵၼ်ထမ်ႇလူး ၸိူဝ်းၼၼ်ႉၵေႃႈပဵၼ်ထမ်ႇ ၸိူဝ်းၼႆႉၵေႃႈပဵၼ်ထမ်ႇလူးၼႆ မၼ်းယဝ်ႉဢႃႈ။ ထမ်ႇတင်းမူတ်းတင်းသဵင်ႈၼႆႉ ပေႃးမႃးၸူးသဵင်ႈသဵင်ႈ မီးဢၼတ်ႉတတူဝ်လဵဝ်ဢႃႈ။ ပေႃးႁဝ်းပွင်ႇၸႂ်ဝႃႈ ဢၼတ်ႉတၼႆၵေႃႈယဝ်ႉဢႃႈ။ ၸွင်ႇဝႃႈ ဢၼတ်ႉတၼႆႉ မၼ်းပဵၼ်လွၼ်ႉပဵၼ်ၵႅၼ်ႇ မၼ်းပဵၼ်ဝႃႇတ ပုတ်ႉထ ၽြႃး ပုတ်ႉထ သမ်ႇမႃႇသမ်ႇပုတ်ႉထၸဝ်ႈႁဝ်း ဢၼတ်ႉတဝႃႇတၼႃႇ။ ပေႃးၸိူင်ႉၼၼ် ၸွင်ႇဝႃႈ ထမ်ႇ ဢေႇၵေႃး ထမ်ႇမေႃး ဢၼတ်ႉတတေႃး ဝႃႈ ထမ်ႇဢဵၵ်ႇထမ်ႇ မီးဢၼ်ၼိုင်ႈဢၼ်လဵဝ် ပဵၼ်ဢၼတ်ႉတဝႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ်ၼင်ႇၵဝ်ႇ။ ပေႃးၸိူင်ႉၼၼ် ၸွင်ႇဝႃႈ မၼ်းမႃးယဝ်ႉတီႈဢၼတ်ႉတၼၼ်ႉၼႃႇ။ ဢၼ်ႁဝ်းတုၵ်ႉၶယူႇၼႆႉၵေႃႈ ပိူဝ်ႈဢတ်ႉတၼၼ်ႉၼႃႇ။ ၵမ်းပႆၸဵၼ်ႇၸႃႇလွင်ႈပိူၼ်ႈၼႄႇ၊ ၵမ်းပႆၸဵၼ်ႇၸႃႇလွင်ႈၶဝ်ဢေႈ၊ ၵမ်းၵေႃႈမႃးၸဵၼ်ႇၸႃႇလွင်ႈႁဝ်းဢေႈ၊ ၵမ်းၵေႃႈမႃးထိုင်တူဝ်ႁဝ်းၶိုၼ်းဢေႈ၊ ၵမ်းလိူင်ႈပိူၼ်ႈ လိူင်ႈၶဝ် လိူင်ႈႁဝ်း လိူင်ႈၵဝ် လိူင်ႈပိူၼ်ႈ လိူင်ႈၶဝ် လိူင်ႈႁဝ်း လိူင်ႈၵဝ် ၸိူင်ႉၼႆၵေႃႈ ၸႂ်ၼႆႉပႆၸိူင်ႉၼႆတိၵ်းတိၵ်းဢႃႈ။ ပေႃးပႆၸဵၼ်ႇၸႃႇလွင်ႈပိူၼ်ႈၵေႃႈ မၼ်းမီးပိူၼ်ႈ ၽိတ်းၼိုင်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈလူး၊ မၼ်းမီးၶဝ် ၽိတ်းၼိုင်ႈၵေႃႈ ဢမ်ႇၸႂ်ႈပဵၼ်ၽိတ်းၶဝ်လူး၊ မၼ်းမီးႁဝ်း ၽိတ်းၼိုင်ႈၵေႃႈ ဢမ်ႇၸႂ်ႈႁဝ်းလူး၊ မၼ်းမီးၵဝ် ၵဝ်ၼိုင်ႈၵေႃႈ ဢမ်ႇၸႂ်ႈတူဝ်ၶွင်ၵဝ်လူး၊ ပဵၼ်ဢၼတ်ႉတၼႆႉ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉၵေႃႈ ယဝ်ႉၼႃႇ။ ၵၢႆႇပေႃးၵႃႈႁိုဝ် ပေႃးပွင်ႇၸႂ်ဢၼတ်ႉတၼႆႉ ပေႃးဢမ်ႇပွင်ႇၸႂ်ၵေႃႈ ပဵၼ်ၵဝ်တိၵ်းတိၵ်းၼႃႇ၊ မီးပိူၼ်ႈ မီးႁဝ်း မီးၶဝ် မီးၵဝ်။ ပေႃးမီးပိူၼ်ႈၵေႃႈ မီးႁဝ်းဢႃႈ၊ ပေႃးမီးၶဝ်ၵေႃႈ မီးၵဝ်ၼၼ်ႉၼႃႇ။ ဝၢင်းၵၼ်ပႆ ဝၢင်းၵၼ်မႃး ႁဵတ်းၵၼ်ပႆ ႁဵတ်းၵၼ်မႃး ဝႃႈၵၼ်ပႆ ဝႃႈၵၼ်မႃး ၶႄႉၵၼ်ပႆ ၶႄႉၵၼ်မႃး ထဵင်ၵၼ်ပႆ ထဵင်ၵၼ်မႃး ၸိူင်ႉၼႆ မၼ်းမီးမိူဝ်ႈယဝ်ႉ ႁိုဝ်ပွၵ်ႈဢႃႈ။ ၽႆးၼႆႉ မၼ်းလပ်းလႆႈ ႁိုဝ်ပွၵ်ႈ ၵုမ်ႇၵႂႃႇလုၵ်ႉဢဝ် လုၵ်ႉဢဝ် လုၵ်ႉဢဝ် တိၵ်းတိၵ်းၵၼ်။ ပေႃးဢမ်ႇမီးၽႆးလႃႈလႃႈယဝ်ႉၵေႃႈ တေဢဝ်ၸိူင်ႉၼႆမႃး သုမ်ႁႂ်ႈမၼ်းလုၵ်ႉ။ ပေႃးဢမ်ႇမီးၽႆးယဝ်ႉ ဢၼ်တီႈမၼ်းလုၵ်ႉယူႇ ၵူႈဝၼ်းဝၼ်းၼၼ်ႉၼႆႉၵေႃႈ ပိူဝ်ႈမီးပိူၼ်ႈ မီးႁဝ်း မီးၶဝ် မီးၵဝ်လႄႈ ၽႆးရႃႇၵ ၽႆးၵိလေႇသႃႇၼႆႉ မၼ်းၽဝ်မႆႈႁဝ်း တိၵ်းတိၵ်းဢႃႈ မီးမိူဝ်ႈယဝ်ႉဢႃႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ယႃႇပေဝႃႈတၢင်းလင်တိူဝ်ႉၵွၼ်ႇၼႃႇ။ ဢၼ်ၸႂ်ႁဝ်းဢမ်ႇလီ ၸႂ်သုၵ်ႉသၵ်ႉ ဢမ်ႇမိူၼ်ဢူၵ်းမိူၼ်ၸႂ်ၼႆႉၵေႃႈ မၼ်းပဵၼ်ၽႆးမူတ်းမူတ်းဢႃႈ။ မၼ်းပဵၼ်ၽႆးရႃႇၵ ၽႆးတေႃးသ ၽႆးမေႃးႁ မႃႇၼ ၽဝ် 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 ၽဝ်။ ပေႃးမၼ်းၸၢင်ႈၶႅမ်ႉ မၼ်းတေၶႅမ်ႉပဵၼ်ဝၼ်းၼိုင်ႈလၢႆပွၵ်ႈၵေႃႈဢမ်ႇႁူႉဢႃႈ။ ၽဝ်ႁူဝ်ၸႂ်ႁဝ်းၼၼ်ႉ ၵွပ်ႈပိူဝ်ႈၵိလေႇသႃႇဢွၼ်ႁူဝ်ၼၼ်ႉ ဝႃႈႁဝ်းမႃးဢဝ်ၽႆးၼႂ်းတူဝ်ၼႂ်းၸႂ် တီႈဢၼ်မၼ်းထၢင်ႇၶမ်ဝႆႉႁိုင်ၼႂ်းသင်ႇသရႃႇ ဢၼ်ႁဝ်းလႆႈၵိူတ်ႇထဝ်ႈပဵၼ်တၢႆမႃး ဢၼ်ၵဵပ်းသိမ်းႁွမ်မႃးၼၼ်ႉ မၼ်းၽဝ်ယူႇတင်းဝၼ်းဝၼ်းၼၼ်ႉ ၼင်ႇႁိုဝ်မၼ်းပေႃးတေၵတ်းယဵၼ်ပႆ ၼင်ႇႁိုဝ်မၼ်းပေႃးတေဝွတ်ႈပႆၼၼ်ႉၼႃႇ ၽႆးၵိလေႇသႃႇၼၼ်ႉ ႁဝ်းၸင်ႇလႆႈမႃးၽိုၵ်းဢဝ်ဢွၵ်ႇ။ တႃႇဢၼ်မၼ်းတေဝွတ်ႈလႆႈၼၼ်ႉၼႆႉၵေႃႈ ဢဝ်ဢၼတ်ႉတဢဝ်ဢွၵ်ႇ။ ပေႃးမၼ်းမီးၽႆးဢဝ်ၵေႃႈ မၼ်းၵေႃႈဢွၵ်ႇ။ မၼ်းမီးၶွၼ်ႈသုမ်ဢဝ်လူး မီးၶွၼ်ႈဢွမ်မၼ်းၼႃႇ မီးၶွၼ်ႈတႃႇတေၽဝ်ဢဝ်လူး မၼ်းသမ်ႉၸၢင်ႈတေပႆၽဝ်ၽႆး။ ပေႃးၸိူင်ႉၼၼ် ပေႃးႁဝ်းပွင်ႇၸႂ်ဢၼတ်ႉတယဝ်ႉၼႆၼႆႉ ပိူၼ်ႈၵေႃႈမၼ်းမီး ႁဝ်းၵေႃႈမၼ်းမီး ၶဝ်ၵေႃႈမီး ၵဝ်ၵေႃႈမီး မီးၶွၼ်ႈ မီးသတ်ႉတဝႃႇ မီးသင်ႁိုဝ်ၸိူဝ်ႉႁိုဝ်လူး ၵူႈၸိူဝ်ႉၵူႈလွင်ႈ မၼ်းပဵၼ်ရုပ်ႈလႄႈပဵၼ်ၼၢမ်းသဵင်ႈသဵင်ႈၵၼ်။ ရုပ်ႈ ဢၼ်မၢၵ်ႇတႃႁဝ်းႁၼ်ၼၼ်ႉ ႁွင်ႉဝႃႈရုပ်ႈ။ ဢၼ်ပႆႁူႉၸၵ်းၸိုဝ်ႈၼၼ်ႉ ႁွင်ႉဝႃႈၼၢမ်း။ မိူၼ်ၼင်ႇတွၼ်ႈမႆႉသၢင်ႈၼၼ်ႉ ၵွပ်ႈပိူဝ်ႈမၼ်းယၢဝ်းဝႆႉ ပိူၼ်ႈဢဝ်ၼေႃႇမၼ်းၵိၼ် ပေႃးတႃႁဝ်းႁၼ်သႂ်ႇၼႃႇ ႁဝ်းၵိုင်ႉၵၢင်ႉဝႃႈ တေႁူႉတိူဝ်ႉဝႃႈ မၼ်းပဵၼ်တွၼ်ႈသင် တၢင်းၵႂၢမ်းမၼ်းၸိူင်ႉၼႆ ဢေႃႈ ပဵၼ်တွၼ်ႈမႆႉသၢင်ႈ ဢေႃႈ ပဵၼ်တွၼ်ႈမႆႉသၵ်း ဢေႃႈ ဢၼ်ၼႆႉပဵၼ်ဝိႁၢၼ် ဢေႃႈ ဢၼ်ၼႆႉပဵၼ်သႃလႃ ဢေႃႈ ဢၼ်ၼႆႉပဵၼ်ၵႃမဵဝ်းၼႆႉမဵဝ်းၼၼ်ႉ ဢေႃႈ ဢၼ်ၼႆႉပဵၼ်ၽူႈယိင်း ဢေႃႈ ဢၼ်ၼႆႉပဵၼ်ၽူႈၸၢႆး ၸင်ႇတေႁူႉမႃးတၢင်းလင် ရုပ်ႈလႄႈၼၢမ်းမၼ်းဝႃႈ တင်းသဵင်ႈၼႆႉ မၼ်းပဵၼ်ရုပ်ႈလႄႈၼၢမ်းလႄႈၼႃႇ။ မၼ်းမီးလွၼ်ႉ မီးၵႅၼ်ႇ မီးသၢၼ်သင် ပိုင်ႈဢိင်သင်လႆႈတႄႉတႄႉ။ ပေႃးၸိူင်ႉၼၼ် ၸင်ႇတေဝႃႈ မၼ်းပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆၵေႃႈ မၼ်းၵေႃႈၵတ်းၵတ်းယဵၼ်ယဵၼ် သပၢႆၸႂ်ဢႃႈ။ မၼ်းပႆႇတုၵ်ႉၶ ၽႆးဢၼ်တေမႆႈၵေႃႈ မၼ်းၸၢင်ႈမႆႈဢႃႈ။ မၼ်းၵေႃႈဢဝ်ဢွၵ်ႇလႆႈတႄႉလူး။ မိူၼ်ၼၼ် ဢၼ်ႁဝ်းလႆႈမႃးၼင်ႈၽႃႇဝၼႃႇၼႆႉၵေႃႈ ႁဝ်းၵေႃႈဢဝ်ၽႆးၵိလေႇသႃႇ ၽႆးရႃႇၵ ၽႆးတေႃးသႁဝ်းၼၼ်ႉ ဢဝ်ဢွၵ်ႇ တေႃႉဢွၵ်ႇ တေႃႉဢွၵ်ႇၼႃႇ ႁႂ်ႈမၼ်းပေႃးတေၵတ်းယဵၼ်ပႆ။ ပေႃးမၼ်းဢွၵ်ႇမူတ်းသဵင်ႈယဝ်ႉၼႆၵေႃႈ ပဝ်ႇဝဝ်း မူၼ်ႈၸူမ်းသိူဝ်း ၼွၼ်းလပ်း မိူၼ်ၼင်ႇၶွၼ်ၼွၵ်ႈၼႆႉ ပိဝ်ၶိုၼ်ႈပႆ ဢမ်ႇမီးသင်ဢႃႈ ဝၢင်ႇပဝ်ႇမူတ်းမူတ်း ၵတ်းၵတ်းယဵၼ်ယဵၼ်ဝႆႉ။ တၢင်းၼႃႈၵေႃႈဢမ်ႇမီး တၢင်းလင်ၵေႃႈဢမ်ႇမီး ပႆၸႂ်တိတ်းၸႂ် ၸပ်းၸႂ်ပႅၼ်ႈၸႂ်ႁွႆႈ ယူႇၵတ်းၵတ်းယဵၼ်ယဵၼ်ဝႆႉ။ ပိူၼ်ႈဢဝ်ၼႂ်း ပိူၼ်ႈႁႂ်ႈမႃးဢၢပ်ႇပဵၼ်ၶုၼ် ႁႂ်ႈလွၵ်ႇ ႁႂ်ႈဢုပ်ႇၼႂ်းၵမ်ႇၽႃႇႁူၺ်ႇၼႆႉၵေႃႈ မၼ်းသေလၢႆဢႃႈ။ ႁႂ်ႈပဵၼ်ဢုပ်ႇၼႂ်းမိူင်းၽီမိူင်းၽွမ်ၵေႃႈ မၼ်းသေလၢႆဢႃႈ။ ပေႃးမၼ်းလႆႈပႆၶဝ်ႈထွပ်ႇဢဝ်ၵေႃႈ ထမ်းမၼ်းဝႃႈၼၼ်။ ပေႃးႁဝ်းႁဵတ်းၸၢင်ႈတိုဝ်ႉတိၵ်းတိၵ်း ႁဝ်းဢွၵ်ႇတိၵ်းတိၵ်း ၽႆးၸိူဝ်းၼၼ်ႉၵေႃႈ ပေႃးမၼ်းလပ်းပႆၵေႃႈ မၼ်းတေၵတ်းယဵၼ်ပႆ။ ပေႃးမႆႈမၼ်းသုတ်းယဝ်ႉၵေႃႈ မၼ်းတေယဵၼ်ပႆ။ ပေႃးမၼ်းၼၵ်းသုတ်းယဝ်ႉၵေႃႈ မၼ်းၵေႃႈတေဝဝ်ပႆ။ ပေႃးမၼ်းၶႅင်သုတ်းယဝ်ႉ မၼ်းတေဢူၼ်ႈပႆ။ ပေႃးမၼ်းၸပ်း ပေႃးမၼ်းယၢႆႈယဝ်ႉၵေႃႈ မၼ်းၵေႃႈတေႁၢႆပႆ။ ပေႃးမၼ်းၸိုမ်းယူႇ ပေႃးမၼ်းယွတ်ႈယဝ်ႉၵေႃႈ ပေႃးမၼ်းပဵၼ်ယူႇ ပေႃးမၼ်းလူႉယဝ်ႉၵေႃႈ မၼ်းၵေႃႈႁၢႆပႆ။ လီလႄႈၸႃႉၼၼ်ႉ မၼ်းမႃးၸွမ်းၵၼ်ၼၼ်ႉ။ ပေႃးဢၼ်ၸႃႉႁၢႆၵေႃႈ ဢၼ်လီပေႃႇၼၼ်ႉ၊ ပေႃးတုၵ်ႉၶသုတ်းၵေႃႈ သုၶၵိူတ်ႇ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉ ႁဝ်းမႃးႁဵတ်းႁဵတ်ႇငဝ်ႈသုၶ သမ်ႉတိုၵ်းသႂ်ႇႁဵတ်ႇငဝ်ႈတုၵ်ႉၶ ႁွင်ႉဝႃႈတူဝ်သမုတယၼႃႇ။ ႁႃႁၼ်တတ်းထိုင်ၼၼ်ႉ ႁႃသင် ႁႃတုၵ်ႉၶ ႁၼ်သင် ႁၼ်ႁဵတ်ႇတုၵ်ႉၶ တတ်းသင် တတ်းႁဵတ်ႇတုၵ်ႉၶ ထိုင်သင်ၼႆႉ ထိုင်ပႆ ထိုင်တီႈသုၶ။ ၼႆႉၵေႃႈ ထမ်းမီးႁႂ်ႈႁဝ်းပေႃးႁၼ်တုၵ်ႉၶ။ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ႁူဝ်ၸႂ်ႁူဝ်ၵဝ် ႁူဝ်ၸႂ်ၶႃၵဝ် ႁူဝ်ၸႂ်မိုဝ်းၵဝ် ႁူဝ်ၸႂ်တူဝ်ၵဝ် ႁူဝ်ၸႂ်ၸႂ်ၵဝ် ၸဵပ်းၼႆႉၵေႃႈ ႁူဝ်ၸႂ်ၵဝ် ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉပိၸႃႇရၼႃႇယၢဝ်းယၢဝ်း ယဝ်ႉၵေႃႈ ၶၢဝ်းမၼ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉၸဵၼ်ၸႃးၼၼ်ႉ ႁႂ်ႈပေႃးပဵင်းၵၼ်။ ဢၼ်ႁဝ်းၸဵၼ်ၸႃးႁၼ်ၼၼ်ႉၵေႃႈ ဢၼ်ႁဝ်းၸဵၼ်ၸႃးဝူၼ်ႉၼၼ်ႉၵေႃႈ ႁႂ်ႈမၼ်းပေႃးႁၼ်တႄႉ၊ ဢၼ်မၼ်းႁၼ်ၼၼ်ႉၵေႃႈ ႁႂ်ႈမၼ်းပေႃးဝူၼ်ႉၸပ်းတႄႉ။ ဢၼ်ၼႆႉၵေႃႈ ဝူၼ်ႉၸဵၼ်ၸႃး တေႃႇထိုင်ၸဵပ်းၼၼ်ႉ ပေႃးသုတ်းပႆ။ ဝူၼ်ႉၸႅၼ်ႇၸႃႇတေႃႇထိုင်တုၵ်ႉၶၼၼ်ႉ ပေႃးသုတ်းပႆ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတွၵ်ႇပုတ်းၶၢတ်ႇပႆ ဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေႁႂ်ႈႁဝ်းလိုမ်းဢၼတ်ႉတ။ မၼ်းပေႃႇမႃးၸိုင် ဢေႃႈ ဢၼတ်ႉတ ဢမ်ႇၸႂ်ႈလဝ်ႈ ဢမ်ႇဝၢင်းၶပ်းလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ ပႆတီႈတူဝ်ၵေႃႈ ဢမ်ႇမီးတူဝ်၊ ပႆတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇမီး၊ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၼႆၵေႃႈ ႁဵတ်းၸိူင်ႉၼႆပႆတိၵ်းတိၵ်း တေႃႇထိုင်မၼ်းပေႃးသုတ်းပႆ တေႃႇထိုင်ဝေႇလႃႇၶၢဝ်းယၢမ်းမၼ်းပေႃးထိုင်ပႆ ၼႆၵေႃႈ ယႃႇပေလွင်ႈ ယႃႇပေလိုမ်း သိုပ်ႇဝူၼ်ႉပိၸႃႇရၼႃႇပႆတိၵ်းတိၵ်း။